ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽေႇၸၵုၸၸဝ်ႈၵွၼ်ႇ။ ဢရိယၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၼၼ်ႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၵွပ်ႈပိူဝ်ႈမၼ်းသၢင်ႇထုၵ်ႇဢႃႈ ၼင်ႈၶႃၵႆႇၵုတ်ႇၼၼ်ႉ မၼ်းတေဢမ်ႇငဵင်ႇၵႂႃႇတၢင်းသၢႆႉ မၼ်းတေဢမ်ႇငဵင်ႇၵႂႃႇတၢင်းၶႂႃ။ ပေႃးၼင်ႈထမ်ႇမတႃႇၼႆႉ မၼ်းၵႆႉငဵင်ႇဢႃႈ။ တၢၼ်ႇႁဝ်းတေႁပ်ႉႁႅင်းဝေႇတၼႃႇၼၼ်ႉ ပေႃးဝႃႈၼင်ႈၶႃၵႆႇၵုတ်ႇ မၼ်းတေႁပ်ႉလႆႈလီလီ။ သင်ဝႃႈဢဝ်ၶိုၼ်ႈတၢင်ႇၵေႃႈ ၶႅၼ်းႁႃတီႈဝႃႈဢမ်ႇမီး။ သင်ဝႃႈၶိုၼ်ႈတၢင်ႇယဝ်ႉ ယင်းပႆႇႁၼ်ၸဵပ်းၼႆၵေႃႈ သမ်ႉၶိုၼ်းၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉၵမ်းလဵဝ်။ မၼ်းလူဝ်ႇၶိုၼ်ႈၵႄႈၼေႃႈ မၼ်းလူဝ်ႇလႆႈလူင်းၼၼ်ႉၼႃႇ။ ၵူၼ်းႁဝ်းၵေႃႈ ၶႂ်ႈၶိုၼ်ႈၵႄႈလူးၼႆႉ ၽႂ်ၵေႃႈယုမ်ႇဝႃႈ ဢမ်ႇၶႂ်ႈလူင်းၼင်ႇၵဝ်ႇ။ ၵေႃႉလႂ်ၵေႃႈ ၶႂ်ႈၶိုၼ်ႈၵူႈၵေႃႉလူး။ ၶႂ်ႈၵႂႃႇတၢင်းၼႃႈ ဢမ်ႇၶႂ်ႈပေႃႉၶိုၼ်းတၢင်းလင်ဢႃႈ။ ပေႃးလူင်းၼႆႉ မၼ်းသမ်ႉလူင်းထိုင်တႂ်ႈၵူၼ်ႈမေႃႈပုၼ်ႉၼႃႇ မၼ်းလီၵူဝ်လူး ဢၼ်လူင်းၼႆႉလီၵူဝ်ၼႃႇ။ ႁဝ်းလူဝ်ႇၶတ်းၸႂ် ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်၊ ပဵၼ်ၵေႃႉဢၼ်ၶိုၼ်ႈၵူၺ်း ဢမ်ႇလူင်းၼၼ်ႉၼႃႇ။ ၵႂၢမ်းထႆးၼႆႉႁွင်ႉဝႃႈ ပဵၼ်ၽူႈၸရိူၼ်းၼႆၼၼ်ႉၼႃႇ၊ ပဵၼ်ၵေႃႉဢၼ်ၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၼၼ်လႄႈ လၢႆးၼင်ႈၼႆႉၵေႃႈ တေလႆႈဝႃႈ မၼ်းပဵၼ်ဢၼ်လမ်ႇလွင်ႈတႄႉတႄႉ။ လၢႆးၼင်ႈၵၢၼ်တြႃးႁဝ်းၼႆႉၵေႃႈ ၸွင်ႇဝႃႈ ပေႃးမႃးၼင်ႈယဝ်ႉၼႆ မၼ်းႁၼ်ၸဵပ်းၼႆၼႆႉ မၼ်းမီးဢထိပ်ႉပႄႇသင် မီးပွၼ်းလီသင်။ ၵူပ်းၵေႃႈၼင်ႈယူႇ တင်းဝၼ်း ပေႃးၼင်ႈလႄႈ ဢမ်ႇႁၼ်ၸဵပ်းၵေႃႈ ၵွပ်ႈပိူဝ်ႈၼၼ် ပိူင်လူင်မၼ်းၼၼ်ႉ ၼင်ႈၸိူင်ႉႁိုဝ်လႄႈ မၼ်းတေႁၼ်ၸဵပ်းဝႆး တေႁၼ်တုၵ်ႉၶဝႆး။ ပေႃးမၼ်းၼၢၼ်းမႃးၼႆၵေႃႈ ႁဝ်းၵေႃႈမီးလၢႆးၵၼ်ၵူႈၵေႃႉလူး။ ၼင်ႈၸိူင်ႉလႄႈ မၼ်းတေႁၼ်ၸဵပ်းဝႆးၼၼ်ႉၵေႃႈ ယုမ်ႇယမ်ဝႃႈ ႁူႉၵၼ်ၵူႈၵေႃႉယူႇ။ ဢဝ်မၼ်းသင်ႇထုၵ်ႇဝႃႈ ၶႃၶႂႃဢဝ်ဝၢင်းၼိူဝ်ၶႃသၢႆႉၵေႃႈလႆႈ၊ ၶႃသၢႆႉဢဝ်ဝၢင်းၼိူဝ်ၶႃၶႂႃၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ သိုဝ်ႈၼႃႇၵေႃႈ ဢမ်ႇၸႂ်ႈၼႃႇ၊ သိုဝ်ႈသိုဝ်ႈ။ ပေႃးသိုဝ်ႈၼႃႇၵေႃႈ မၼ်းတေၶဵင်ႈၵႂႃႇဢႃႈ။ ယႃႇပေယၢၼ်းၼႃႇ၊ ပေႃးယၢၼ်းၵေႃႈ မၼ်းသမ်ႉတေၵူင်ႇလင် ႁႂ်ႈၶႂ်ႈလပ်းပႅတ်ႈယဝ်ႉဢႃႈ။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၵေႃႈ လမ်ႇလွင်ႈမိူၼ်ၵၼ်။ ဢၼ်ဝႃႈၶဵင်ႈလႄႈယၢၼ်းၼၼ်ႉ ၵေႃႈၼႆၼႆ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ ဢဝ်ၼႆႉလူး ဢဝ်ဢိတ်းဢိတ်းၵူၺ်း ယႃႇပေဢဝ်ၼမ်။ ဢၼ်လႂ်မၼ်းပွင်ႇၸႅင်ႈလႅင်းၸႂ် ဢၼ်ထွမ်ႇလႆႈၵေႃႈထွမ်ႇဝႆႉၵေႃႈ ဢမ်ႇပဵၼ်သင်။ ဢၼ်လႂ်မၢင်ပွၵ်ႈမၢင်မဵဝ်း ပေႃးမိူဝ်ႈႁဝ်းႁဵတ်းၵၢၼ်တြႃးမႃးၼႆႉ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁဝ်းၸင်ႇဢဝ်မႃးၸႂ်ႉလႆႈ။ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းၼႆႉၵေႃႈ ႁဝ်းတေဢဝ်ဢၼ်လႂ်ၸႂ်ႉၼႆႉၵေႃႈ ဢမ်ႇႁူႉၼၼ်ႉၼႃႇ။ ႁဝ်းၵေႃႈတေလႆႈဢဝ်လွၵ်းလၢႆး ၼင်ႇႁိုဝ်ႁဝ်းတေသိုပ်ႇယိူၼ်ႉၵႂႃႇလႆႈတၢင်းၼႃႈၼၼ်ႉၼႆၵေႃႈ ႁႃလွၵ်းလၢႆးသင်ၵေႃႈယဝ်ႉ ၶိုဝ်းမၼ်းသိုပ်ႇၵႂႃႇတၢင်းၼႃႈလႆႈၵူၺ်း။ ဢၼ်ၼႆႉၵေႃႈ တေလႆႈဝႃႈမၼ်းပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃ ပွင်ႇဝႃႈ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ဢမ်ႇၸႂ်ႈဝႃႈ မိုၼ်းတႃလႄႈပဵၼ်ၺၢၼ်ႇ ဢမ်ႇၸႂ်ႈၼႃႇ။ ဢၼ်ႁဝ်းလပ်းတႃၼႆႉ ႁဝ်းဢမ်ႇၸၢင်ႈၵႂႃႇႁၼ်ပိူၼ်ႈၼၼ်ႉၼႃႇ။ ၵမ်းပေႃးႁဝ်းၵႂႃႇႁၼ်ပိူၼ်ႈ ႁိူဝ်ႉ ပိူၼ်ႈၵေႃႈၽိုၼ်ႉယူႇၼၼ်ႉ ႁိူဝ်ႉ ပိူၼ်ႈၵေႃႈၶၢႆႉယူႇၼၼ်ႉ ၵဝ်ၶၢႆႉၵေႃႈဢမ်ႇပဵၼ်သင်ၵႃႈၼႆ ဢၼ်ၼၼ်ႉမၼ်းဢမ်ႇပေႃးလီယိူင်ႈၵၼ်။ ၸင်ႇဝႃႈ ပေႃးႁႂ်ႈလီၼႆႉ မၼ်းမိုၼ်းတႃၼႆႉလီလိူဝ်ပိူၼ်ႈဢႃႈ။ ၸင်ႇဝႃႈ ႁႂ်ႈလပ်းတႃၼိူဝ်ႉၼႆႉ ဢၼ်ပိုတ်ႇၼႆႉ မၼ်းလူဝ်ႇပိုတ်ႇတႃၺၢၼ်ႇ။ ၺၢၼ်ႇဢၼ်ဝႃႈၼၼ်ႉ မၼ်းတေလႆႈယၵ်ႉတူၺ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈဢႃႇယုင်ႇ ဢႃႇရမ်ႇမၼ တီႈမၼ်းသူင်ႇမႃးတီႈၸႂ်သဵင်ႈသဵင်ႈၼၼ်ႉ ႁဝ်းလူဝ်ႇတူၺ်းတီႈၼၼ်ႈ။ ၸႂ်မၼ်းပဵၼ်ႁိုဝ် ၸႂ်မၼ်းတိတ်းတီႈလႂ် ၸပ်းတီႈလႂ် ပႅၼ်ႇတီႈလႂ် ဢၼ်ၼႆႉၵေႃႈ ႁဝ်းလူဝ်ႇဢဝ်ဢွၵ်ႇ။ ယႃႇပေႁႂ်ႈမၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၵွၵ်းဢွၵ်ႇတိၵ်းတိၵ်း။ ဢၼ်ၼႆႉႁဝ်းမႃးၼႆႉ ႁဝ်းလူဝ်ႇဢဝ်ဢွၵ်ႇ ဢမ်ႇၸႂ်ႈလူဝ်ႇဢဝ်ၶဝ်ႈ။ ပေႃးႁဝ်းဢဝ်ၶဝ်ႈၼႆႉ မၼ်းပဵၼ်ဢၼ်မႆႈၸႂ်။ ယႃႇပေမၼ်းၶွင်ႉၶမ်ၸႂ် ဢဝ်ဢွၵ်ႇတိၵ်းတိၵ်း။ ၵွပ်ႈပိူဝ်ႈၼၼ် ၼႂ်းပိူင်လူင်မၼ်းၼႆႉၵေႃႈ ပေႃးႁဝ်းဝူၼ်ႉလွင်ႈတူဝ် တေႃႇထိုင်ႁဝ်းပေႃးဢိမ်ႇတူဝ် မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉလူး မၼ်းပဵၼ်တူဝ်တုၵ်ႉၶဝႆႉလူးၼႆႉ။ ၼင်ႇႁိုဝ်ႁဝ်းပေႃးတေပွင်ႇ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆၵေႃႈ ႁဝ်းၸင်ႇတေလႆႈမႃးၽိုၵ်းယဝ်ႉၵေႃႈၽိုၵ်းထႅင်ႈ ဝႃႈယဝ်ႉၵေႃႈဝႃႈထႅင်ႈ သမ်ႉယဝ်ႉၵေႃႈသမ်ႉထႅင်ႈ။ ၵူၼ်းႁဝ်းမၼ်းၶီႈလိုမ်းလူး ပေႃးထွမ်ႇယဝ်ႉၵေႃႈလိုမ်းဢဝ်ၼႃႇ ပေႃးဢမ်ႇၵႆႉဝႃႈၵေႃႈသမ်ႉလိုမ်းၼင်ႇၵဝ်ႇ။ မိူၼ်မေႃႈၼၼ်ႉၼႃႇ မိူၼ်ၵူၼ်းႁဵတ်းမေႃႈဝႃႈ ပေႃးမၼ်းပေႃႉလီလီၼႆႉ မေႃႈမၼ်းမေႃတႅၵ်ႇဝႃႈ ပေႃးၵႂႃႇၽဝ် ပေႃးလိၼ်မၼ်းၶဝ်ႈ။ ၵူၼ်းႁေႃးမၼ်းၵေႃႈမိူၼ်ၼၼ်ၼင်ႇၵဝ်ႇ မီးၸေႇတၼႃႇ ၶႂ်ႈတၵႃႇႁဝ်းၶဝ် ၶႂ်ႈၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃး တၵႃႇႁဝ်းၶဝ် ၶဝ်ပေႃးလႆႈပွင်ႇၸႅင်ႈလႅင်းၸႂ်ၼၼ်ႉၼႆၵေႃႈ ၼင်ႇႁိုဝ်ပေႃးတေၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႆၵေႃႈ ၼင်ႇႁိုဝ်လႄႈမၼ်းတေဢမ်ႇသမ်ႉၵၼ်ၼၼ်ႉၼႆၵေႃႈ ဢဝ်လွၵ်းလၢႆးၵူႈၸိူဝ်ႉၵူႈလွင်ႈ ဢဝ်တြႃးၵူႈၸိူဝ်ႉၵူႈလွင်ႈၼႆႉ မႃးသၢင်ႈသႂ်ႇၼႂ်းတူဝ်ၼႂ်းၸႂ် ႁႂ်ႈႁဝ်းပေႃးမီးလွင်ႈတၢင်းႁတ်းႁၢၼ် ႁႂ်ႈႁဝ်းပေႃးမီးလွင်ႈ ၼမ်ႉၵတ်ႉၶွင်ႁဝ်း ႁႂ်ႈႁဝ်းပေႃးမီးႁႅင်းၸႂ်လႄႈ တေလႆႈသိုပ်ႇၵႂႃႇတၢင်းၼႃႈၼၼ်ႉ။ ၸင်ႇဝႃႈ လွင်ႈတၢင်း မိူၼ်ၸဝ်ႈမေႃႈၼၼ်ႉၼႃႇ ၼင်ႇႁိုဝ်မေႃႈမၼ်းတေလီၼႆၵေႃႈ မၼ်းၵေႃႈ ၼူတ်ႈယဝ်ႉၼူတ်ႈထႅင်ႈ ထုပ်ႉယဝ်ႉထုပ်ႉထႅင်ႈ မိပ်ႇယဝ်ႉမိပ်ႇထႅင်ႈ ပေႃးထုပ်ႉထုပ်ႉတူၺ်း ပေႃးၵႂႃႇၵမ်းတူၺ်း ပေႃးမၼ်းယင်းတိုၵ်ႉမီးမဵတ်ႉယူႇ သမ်ႉတေလႆႈထုပ်ႉပၼ်မၼ်းထႅင်ႈ ၼူတ်ႈပၼ်မၼ်းထႅင်ႈ တေႃႇထိုင်လိၼ်မၼ်းပေႃးလႆႈတီႈ။ ၵေႃႈၼႆ ပေႃးလိၼ်မၼ်းလႆႈတီႈယဝ်ႉၼႆ မၼ်းမႃးပၼ်ႇမေႃႈ။ ပေႃးဝႃႈမၼ်းမႃးပၼ်ႇမေႃႈယဝ်ႉၼႆ ပေႃးမၼ်းၵႂႃႇၽဝ်ၼႆၼႆႉ မေႃႈဢမ်ႇတႅၵ်ႇဝႃႈ။ ဢၼ်ၼႆႉ ၵူၼ်းႁေႃးမၼ်းတႄႉၵေႃႈ ဢမ်ႇပႆႇယၢမ်ႈႁဵတ်းမေႃႈၼင်ႇၵဝ်ႇၼေႃႈ။ ဢၼ်ပိူၼ်ႈဝႃႈ ၵူၼ်းႁဵတ်းမေႃႈၼၼ်ႉ ပေႃးၶဝ်ၶီႈၶၢၼ်ႉပေႃႉမၼ်းၼႆ မၼ်းၼူတ်ႈလႆႈလီလီၼႆၼႆႉ ပေႃးၵႂႃႇၽဝ်ၼႆ မၼ်းတႅၵ်ႇဢႃႈ မေႃႈၼႆႉ။ ပေႃးမေႃႈ ပေႃးဝႃႈလိၼ်မၼ်းလီၼႆၼႆႉ ၽဝ်ၸိူဝ်းၵေႃႈ မၼ်းတႅၵ်ႇဢႃႈ။ ပေႃးမၼ်းသုၵ်းမႃးယဝ်ႉၵေႃႈ ၸင်ႇတေပဵၼ်မေႃႈလီလႆႈဝႃႈ။ ၵူၼ်းႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ ဢၼ်မႃးသင်ႇမႃးသွၼ် မႃးမွၵ်ႇၼႆႉၵေႃႈ ၵွပ်ႈပိူဝ်ႈမီးၸေႇတၼႃႇ ႁႂ်ႈႁဝ်းပေႃးလႆႈႁၼ် တြႃးဢၼတ်ႉတၼၼ်ႉ သဵၼ်ႈတၢင်းဢၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထႁဝ်း လႆႈဝၢင်းပၵ်းဝၢင်းပိူင်ဝႆႉၼၼ်ႉၼႆၵေႃႈ ၼင်ႇႁဝ်းပေႃးတေဢမ်ႇတူၵ်းလႃႈတူၵ်းလုၼ်းၼၼ်ႉၵေႃႈ မီးၸေႇတၼႃႇ မုင်ႈမွင်းၶႂ်ႈလႆႈၶႂ်ႈမီးသင်ၼင်ႇၵဝ်ႇ မီးၸေႇတၼႃႇ ၸိုၼ်ႈၸိုၼ်ႈသႂ်သႂ် ဢမ်ႇၸႂ်ႈမုင်ႈမွင်း ၶႂ်ႈလႆႈလၢပ်ႈလႃႇၽႃႉ ဢမ်ႇၸႂ်ႈ။ ၶႂ်ႈႁႂ်ႈတၵႃႇႁဝ်းၶဝ် ၸဝ်ႈၶဝ်လႄႈ ႁႂ်ႈလႆႈပွင်ႇၸႅင်ႈလႅင်းၸႂ် တြႃးပေႃးမၼ်းထူပ်းမၼ်းၺႃးၵႂႃႇၼႆ မၼ်းၵတ်းယဵၼ်လိူဝ်ႁဝ်းလႆႈပဵၼ်ၶုၼ် ဢုပ်ႉဝၢၼ်ႈဢုပ်ႉမိူင်းၵွၼ်ႇ၊ မၼ်းၵတ်းယဵၼ်လိူဝ်လႆႈပဵၼ်ၶုၼ်ၸၵ်ႉၵဝတိၵွၼ်ႇ၊ မၼ်းၵတ်းယဵၼ်လိူဝ်လႆႈသေ ပဵၼ်ၶုၼ်ၽီၶုၼ်သၢင်ၵွၼ်ႇ။ ပေႃးၽႂ်လႆႈၸိမ်းတူၺ်း ဢရသႃႇမၼ်းၼၼ်ႉ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမီးဢၼ်တႅၵ်ႈဢႃႈ ၼႂ်း 26 ၶူင်းၼႆႉ။ ၸင်ႇဝႃႈ ၵွပ်ႈပိူဝ်ႈမၼ်းပဵၼ်ၶွင်လီလႄႈ ၵေႃႈၶႂ်ႈပၼ်ယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၶႂ်ႈဢဝ်တႄႉ မၼ်းဢမ်ႇမီးၶႂ်ႈပၼ်ၼႆႉ။ ၵွပ်ႈပိူဝ်ႈသင်ၼႆ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼႆၼႃႇ။ ဢၼ်လူႇသပ်ႉပလူႇ တင်းမူတ်းတင်းသဵင်ႈၼႆႉ မၼ်းၶိုတ်းဢၼ်လူႇတြႃးဝႃႈ။ ဢၼ်ၼႆႉ ၵူၼ်းႁေႃးမၼ်းၵေႃႈ ဝႆႉၸႂ်ၸိူင်ႉၼႆလႄႈ ဢဝ်တြႃးမႃးၽၢၵ်ႇဝႆႉၼင်ႇၵဝ်ႇ၊ တေဢဝ်ငိုၼ်းမႃးပၼ်ၵေႃႈ သမ်ႉဢမ်ႇၸႂ်ႈၵူၼ်းၵႃႉလူးၼေႃႈ၊ ဢမ်ႇၸႂ်ႈၵူၼ်းႁႃငိုၼ်းလူး၊ ပဵၼ်ၵူၼ်းယွၼ်းၼႆႉ မိူၼ်ပဵၵ်ႉတႃႇၼင်ႇၵဝ်ႇ။ ပဵၼ်ၵူၼ်းၸဝ်ႈၼႆႉၵေႃႈ မၼ်းၸႂ်ႈလူဝ်ႇၵႂႃႇၵႃႉၵႂႃႇၶၢႆယင်းလူး။ ၽြႃးပဵၼ်ၸဝ်ႈၵေႃႈဝႃႈဝႆႉၼႆႉ မၼ်းၸႂ်ႈၵူၼ်းႁေႃးမၼ်းလၢတ်ႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈၼႆႉ ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ မိူၼ်ပဵၵ်ႉတႃႇဝႃႈ။ ပိူၼ်ႈပၼ်သင်ၵေႃႈ ၵႃႈၵႃႈတေလႆႈၵိၼ်ဝႃႈ။ ဢၼ်ၼႆႉမၼ်းၵေႃႈမီးဝတ်ႉထုမၼ်းၼင်ႇၵဝ်ႇၼႃႇ။ မီးဝၼ်းၼိုင်ႈ ၵၢင်ၼႂ်ၸဝ်ႉမႃး ၽြႃးပဵၼ်ၸဝ်ႈႁဝ်းသူႉတူၺ်း ၼႂ်းလေႃးၵၼႆႉ တေၵႂႃႇၶျွတ်ႈၽႂ်ၼႆ ပုင်ႇၼႃးၼၼ်ႉၵိူတ်ႇၶိုၼ်ႈမႃးဝႃႈ။ ပုင်ႇၼႃးၵေႃႉၼၼ်ႉ တင်ႈတႄႇမၼ်းၵိူတ်ႇမႃးၼႆႉ ဢၼ်ယၢမ်ႈပၼ်ယၢမ်ႈလူႇၼႆႉ ဢမ်ႇမီးဝႃႈ။ ဢမ်ႇၸႂ်ႈဝႃႈ တႃႇပုတ်ႉထသႃႇသၼႃႇၵူၺ်း၊ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈ ပဵၼ်ၵူၼ်းၶေႃၵူၼ်းယွၼ်း ၵူၼ်းဢိုပ်းၵူၼ်းယၢပ်ႇၼႆၵေႃႈ မၼ်းပၼ်တိၵ်းတိၵ်းဝႃႈ။ မီးဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ တင်ႈၸႂ်ၶႂ်ႈမႃးသွတ်ႇမၼ်းၼႃႇ။ လုၵ်ႉဢဝ်တီႈယုင်ႇၽႃႇယဝ်ႉၵေႃႈ မႃးၼႃႈႁိူၼ်းၶဝ်ဢႃႈ။ ၵမ်းၼၼ်ႉ မၼ်းသမ်ႉလူႇမူတ်းယဝ်ႉလႄႈ ၵိုတ်းၶဝ်ႈဝၢၼ်ႇလဵဝ်လႄႈ မၼ်းၵေႃႈသမ်ႉႁၼ်လင်ၵႂႃႇတၢင်းၼွၵ်ႈၽၵ်းတူ။ မေးမၼ်းသမ်ႉယူႇတၢင်းၼႂ်းႁိူၼ်းၼႆလႄႈ တူၺ်းၵႂႃႇတီႈၽၵ်းတူၼၼ်ႉၼႃႇ မၼ်းၵေႃႈၵိၼ်ၶဝ်ႈယူႇ။ ပေႃးမၼ်းၵိၼ်ၶဝ်ႈမႃး ၸွၼ်ႉသွင်ၸွၼ်ႉၼႆႉ မွၵ်ႈၵႃႈႁိမ်းၶိုင်ႈမေႃႈ ၶိုင်ႈဝၢၼ်ႇမႃး ၽြႃးပဵၼ်ၸဝ်ႈၼႆႉ မႃးၽုတ်းယူႇသွင်ၼႃႈၽၵ်းတူဢႃႈ။ မေးမၼ်းသမ်ႉဝူၼ်ႉၸိူင်ႉႁိုဝ်လႃႇ၊ ပေႃးၵဝ်တေမွၵ်ႇၸဝ်ႈၽူဝ်ၵဝ်ၼႆၼႆႉ ၸဝ်ႈၽူဝ်ၵဝ်ၼႆႉ တေလူႇၼႆႉ မၼ်းတေဢမ်ႇလႆႈၵိၼ်ဢႃႈ ၶဝ်ႈၼႆႉ၊ ၵဝ်သမ်ႉတေလႆႈၵႂႃႇႁုင်ထႅင်ႈဢၼ်ၼႆႉ ၼႆဝႃႈ။ မၼ်းၵေႃႈသမ်ႉၶီႈၶၢၼ်ႉႁုင်ၼင်ႇၵဝ်ႇ ၶဝ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆၵေႃႈ မၼ်းတၵ်ႉသဵင်ဝႃႈ၊ မၼ်းၵေႃႈဝႆႁူဝ်ဝႆႉဝႃႈ၊ ဝႆႁူဝ်ဝႃႈ ဢမ်ႇလူႇၶႃႈ မိူဝ်ႈၼႆႉၼႆၵေႃႈ တေလၢတ်ႈ၊ ပေႃးတေလၢတ်ႈၵႂၢမ်းၼႆၵေႃႈ ၽူဝ်မၼ်းသမ်ႉတေယိၼ်းၼေႃႈ။ ၽူဝ်မၼ်းၼႆႉ ဢၼ်ဝႃႈဢမ်ႇတွၼ်ႉလူႇၼႆႉ မၼ်းဢမ်ႇမီးၼႃႇ။ မီးသင်ၵေႃႈ တိုၼ်းလူႇဢႃႈ ပူႇသထေးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈသၼ်ႇႁူဝ်ဢႃႈ။ ၵမ်းပေႃးယဝ်ႉသၼ်ႇႁူဝ် ၽြႃးပဵၼ်ၸဝ်ႈဢမ်ႇတၵ်ႉသဵင်ဝႃႈ။ ၵမ်းၼႆႉ မၼ်းၵေႃႈလွမ်တူၺ်းၽူဝ်မၼ်း၊ ပေႃးၽူဝ်မၼ်းဢမ်ႇႁၼ်ယဝ်ႉၼႆၵေႃႈ မၼ်းဢဝ်မိုဝ်းမၼ်း ဢမ်ႇမီးၶႃႈၼႆဝႃႈ၊ ဢဝ်မိုဝ်းမၼ်းသၼ်ႇ ၵူဝ်ဝႃႈၽြႃးပဵၼ်ၸဝ်ႈဢမ်ႇႁၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈသမ်ႉသၼ်ႇႁူဝ်ဝႃႈ ၵမ်းၼႆႉ ဢမ်ႇမိူဝ်းၼႆဝႃႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇတွၼ်ႉသၼ်ႇႁူဝ်ဢီႈပွၵ်ႈဝႃႈ။ ၵမ်းၼႆႉ မၼ်းၵေႃႈလီဢၢမ်းၼႃႇလႄႈ ၵေႃႈသမ်ႉလီၶႂ်ႈၶူဝ်ၼၼ်ႉၼႃႇ။ မၼ်းၵေႃႈတႅၵ်ႇၶူဝ်ၵမ်းလဵဝ်ဝႃႈၼႆ။ ၽူဝ်မၼ်းၸင်ႇတေလႆႈႁၼ်မၼ်း မိူဝ်းၶူဝ်ယင်းဢႃႈ ၼၢႆးထဝ်ႈၼႆဝႃႈ။ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈယူႇတၢင်းလင်သူၼႆႉၼႆဝႃႈ။ မၼ်းၸဝ်ႈမႃးလူႇၶႃႈမႃးၼႆဝႃႈ။ ဢလူဝ်း တႄႇမိူဝ်ႈၸဝ်ႉ မႂ်းၵေႃႈဢမ်ႇလၢတ်ႈၵဝ်ၼႆဝႃႈ။ မႂ်းၵေႃႈႁူႉလူး ၵဝ်ပဵၼ်ၵူၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉ။ မၼ်းၵေႃႈၼႅတ်ႈတေဝိၼ်ႇၶိုၼ်းမႃးလႄႈ မႃးဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ မိူဝ်ႈလဵဝ်ၼႆႉ ၶႃႈႁဝ်းၵေႃႈလူႇမူတ်းဢႃႈ မိူဝ်ႈလဵဝ်တႄႉ တေႁုင်ၵေႃႈ တေဢမ်ႇတၼ်းၵႂႃႇႁုင်ယဝ်ႉဝႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်သၢၵ်ႈဝႆႉဢေႃႈ ၶဝ်ႈတီႈၶႃႈပေႉၵိၼ်ယူႇၼႆႉ ၶဝ်ႈသၢၵ်ႈၼႆႉ ၸဝ်ႈႁဝ်း တၢၼ်းလႆႈယူႇႁႃႉ လူႇလႆႈယူႇႁႃႉ ၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ မၼ်းၸၢင်ႈၵႂႃႇပဵၼ်သင် ပုင်ႇၼႃး ၼႆဝႃႈ။ မိူၼ်ႁဝ်းပဵၼ်သမၼ ပဵၼ်ဝုၼ်ၸဝ်ႈ ဢၼ်ဝႃႈၼၼ်ႉ မိူၼ်ပဵၵ်ႉတႃႇ ၼႆဝႃႈ။ ပိူၼ်ႈပၼ်သင်ၵေႃႈ ၵႃႈၵႃႈလႆႈၵိၼ် ၼႆဝႃႈ။ မၼ်းဢမ်ႇၸႂ်ႈဝႃႈ ၶဝ်ႈသၢၵ်ႈဢမ်ႇၵိၼ်လႆႈ ၶဝ်ႈဢမ်ႇသၢၵ်ႈဢမ်ႇၵိၼ်လႆႈ ဢမ်ႇၸႂ်ႈ ၼႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၸူမ်းၸူမ်းသိူဝ်းသိူဝ်းလႄႈ ဢဝ်လူႇပၼ်ဝႃႈ ၶဝ်ႈသၢၵ်ႈမၼ်းၼၼ်ႉ မၼ်းၵေႃႈၵိၼ်ယဝ်ႉၶိုင်ႈၼိုင်ႈဢႃႈ။ ဢဝ်လူႇပၼ်ၵေႃႈ ၽြႃးပဵၼ်ၸဝ်ႈၼင်ႇႁိုဝ်လႄႈ ၶဝ်ပေႃးတေမီးၸႂ်သတ်ႉထႃႇႁႅင်းၼႆၵေႃႈ မၼ်းၵေႃႈ ပေႃးလႆႈၶဝ်ႈမႃးၵေႃႈ မၼ်းၵေႃႈသုင်းသွင်ႇၼႃႈၶဝ်ၵမ်းလဵဝ်ဝႃႈ ၽြႃးပဵၼ်ၸဝ်ႈၼႆႉ ဢဝ်ၶဝ်ၸူမ်းၼႃႇဝႃႈ သွင်ၽူဝ်မေးၼႆႉ။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈယင်းဝႃႈ မၼ်းၸဝ်ႈပဵၼ်ပဵၵ်ႉတႃႇၼႆႉၼႃႇ၊ ဢၼ်ႁဝ်းၼႆႉ ၶႅၼ်းႁၢႆႉယဝ်ႉ၊ ဢၼ်ႁဝ်းပဵၼ်မုၼ်ၸဝ်ႈ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ ၶႅၼ်းလိူဝ်ပဵၵ်ႉတႃႇၵၼ်ႁူႉဢႃႈ။ မၼ်းပဵၼ်ၸိူင်ႉၼၼ်ဝႃႈ။ ၵေႃႈၼႆ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁေႃးတြႃးပၼ်ၶဝ်ၵေႃႈ ဢဝ်ၶဝ်ပဵၼ်ဢရိယႃႇၵႂႃႇတင်းသွင်ၵေႃႉ။ ၼႆႉ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇ ဢၼ်ယႂ်ႇတႄႉတႄႉ။ ၵမ်ႈၽွင်ႈၸႂ်ၼႆႉ တၵႃႇႁဝ်းၵေႃႈ သမ်ႉဢမ်ႇႁူႉၼင်ႇၵဝ်ႇၼေႃႈ။ တိုၵ်ႉမၼ်းဝႃႈ ပေႃးမၼ်းမီးၼႆတႄႉၵေႃႈ ဢၼ်ၵဝ်ႇၵေႃႈ လူႇလႆႈယူႇဝႃႈ။ ပေႃးဝႃႈမၼ်းမီး ပေႃးၶီႈၶၢၼ်ႉၼႆ မၼ်းလီၼင်ႇၵဝ်ႇဝႃႈ။ သေလၢႆလႄႈဝႃႈ တႃႉၵေႃႈ ဢဝ်လူႇမုၼ်ၸဝ်ႈလူး၊ ပေႃးတေႁုင်ထႅင်ႈၵေႃႈ သေလၢႆၶဝ်ႈ ဢၼ်ၼႆႉတႄႉ ဢမ်ႇလီဝႃႈၼႃႇ။ ဢမ်ႇၸႂ်ႈဝႃႈ ပေႃးၶီႈၶၢၼ်ႉႁုင် ၶီႈၶၢၼ်ႉႁဵတ်းထႅင်ႈ မၼ်းပေႃးလီလူႇၼင်ႇၵဝ်ႇဝႃႈ။ ၵူၺ်းၵႃႈ မၼ်းတိုၵ်ႉလႃးလႃး မၼ်းမီးလႃးလႃး ယၢမ်းမိူဝ်ႈဢၼ်မုၼ်ၸဝ်ႈမႃးယူႇလႄႈၵေႃႈ သမ်ႉၵိၼ်ယူႇလႄႈ ၶဝ်ယင်းတိုၵ်ႉလိူဝ်ယူႇ ဢၼ်ဝႃႈတႄႉ လူႇလႆႈယူႇဝႃႈ။ ပေႃးၶီႈၶၢၼ်ႉႁဵတ်းလႄႈ သေလၢႆၶူဝ်းၶွင် သေလၢႆၶဝ်ႈလႄႈ မိူဝ်ႈလဵဝ်ၼႆႉ ႁဝ်းၵိၼ်ၶဝ်ႈၵေႃႈ ဢမ်ႇသဵင်ႈလူး၊ ပေႃးတေမိူဝ်ႈၽုၵ်ႈၼႆႉ ႁဝ်းၶီႈၶၢၼ်ႉႁုင်၊ ႁဝ်းၶီႈၶၢၼ်ႉႁုင် ႁဝ်းဢဝ်ၶဝ်ႈသၢၵ်ႈၼႆႉလူႇၵေႃႈယဝ်ႉဢႃႈ။ ဢၼ်ၼႆႉ ပွင်ႇဝႃႈ ဢမ်ႇမီးၸေႇတၼႃႇတႄႉဝႃႈ၊ ဢမ်ႇယႃႇလႆႈလႃးလႃးလႄႈ လူႇၵူၺ်းဝႃႈ။ ဢၼ်ၼၼ်ႉ ၵုသူဝ်ႇၼႆႉ တေလႆႈယူႇႁႃႉၼႆ လႆႈယူႇ၊ မၼ်းလႆႈၼမ်ဝႃႈ။ ၵွပ်ႈပိူဝ်ႈ မၼ်းဢမ်ႇမီးၸေႇတၼႃႇၼၼ်ႉၼႃႇ။ ဢၼ်ၼႆႉၵေႃႈ ပေႃးဢမ်ႇၸႂ်ႈ ၵူဝ်ၶဝ်ႈၸႂ်ၽိတ်းၵၼ်။ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇ သင်ဝႃႈ မၼ်းမီးလႃးလႃးယဝ်ႉဢႃႈ၊ ၶဝ်ႈၵေႃႈမူတ်းယဝ်ႉဢႃႈ၊ ၽၵ်းၵေႃႈမူတ်းယဝ်ႉဢႃႈ၊ မၼ်းလိူဝ်ဝႆႉ တႃႇတေၵိၼ်မိူဝ်ႈၽုၵ်ႈၵူၺ်းဢႃႈ၊ ဢၼ်ၼႆႉတႄႉ ဢမ်ႇပဵၼ်သင်ဝႃႈ၊ လူႇလႆႈယူႇ၊ ပဵၼ်ၵုသူဝ်ႇယူႇဝႃႈ။ ဢၼ်ၼႆႉ ႁဝ်းဝႃႈ ပိူင်မၼ်းၵႃႈ မၼ်းၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ ဢၼ်တီႈႁဝ်းဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ။ ၵွပ်ႈပိူဝ်ႈ ယုမ်ႇယမ်ဝႃႈ လွင်ႈတႃႇၼ တင်းမူတ်းတင်းသဵင်ႈၼႆႉ မၼ်းၶိုတ်း ဢၼ်ႁဝ်းမႃးသင်ႇသွၼ်တြႃးၵၼ်ၼႆႉဝႃႈ၊ တႃႇၼ တင်းမူတ်းတင်းသဵင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဝႆႉၸႂ်ၸေႇတၼႃႇလီလီ ဝၼ်းလႂ် သၢမ်ပွၵ်ႈသီႇပွၵ်ႈ။ မၢင်ၵေႃႉ ႁေႃးၼႆႉၵေႃႈ ပေႃးၶႂ်ႈၶၢၼ်ႉထွမ်ႇၵေႃႈမီး။ တြႃးဢၼ်ဝႃႈၼႆႉ ပေႃးမၼ်းၵႂႃႇယဝ်ႉၼႆၵေႃႈ မၼ်းၸၢင်ႈဝႄႈမႃးၵဝ်ႇ။ တီႈတႄႉတႄႉ ဢၢၼ်းဝႆႉ တေႁေႃးၵမ်းၼိုင်ႈၵူၺ်း။ ပေႃးမၼ်းပႆႇသုတ်းၵေႃႈ သမ်ႉၸၢင်ႈပေႃးၼင်ႇၵဝ်ႇ။ မိူဝ်ႈယင်းတိုၵ်ႉၼႂ်းၸႂ် ၵူၼ်းႁေႃးမၼ်းၵေႃႈ ဝႆႉၸႂ်ဝႃႈ မွၵ်ႈထိုင်မွၵ်ႈ 50 မႃးၵေႃႈ ပေႃးယဝ်ႉ ဢမ်ႇလူဝ်ႇႁေႃးယဝ်ႉ တြႃးတႄႉ လူဝ်ႇယူႇၵတ်းၵတ်းယဵၼ်ယဵၼ်ၵူၺ်း။ မိူၼ်ၼင်ႇ ပေႃႈပူႇႁဝ်းတႄႉၵေႃႈ ပေႃးပိုတ်ႇပၢင်တြႃး ၼိုင်ႈပွၵ်ႈတႄႉၵေႃႈ ႁေႃးသၢမ်ပွၵ်ႈၵူၺ်း။ မိူဝ်ႈဝၼ်းပိုတ်ႇတႄႉ ယဝ်ႉၵေႃႈ ၵၢင်မႃး ယဝ်ႉၵေႃႈ ၵမ်းလိုၼ်းသုတ်းၼႆႉၵေႃႈ ယဝ်ႉဢႃႈ။ ဢမ်ႇၸႂ်ႈဝႃႈ တေမႃးၼင်ႈ မႃးသင်ႇမႃးသွၼ်ႁဝ်း မိူၼ်ၸိူင်ႉၼႆ။ ဢၼ်ၼႆႉၵေႃႈ ယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉမီးၵမ်လင်းယူႇ။ မိူဝ်ႈလႂ်ယင်း မီးဝႃႇမီးႁႅင်း ယင်းဢမ်ႇပႆႇတၢႆတိူဝ်ႉၼႆၵေႃႈ ဝူၼ်ႉဝႆႉဝႃႈ မွၵ်ႈဢႃႇယု 50 မႃးၼႆၵေႃႈ တေဢမ်ႇပေႃးၶႂ်ႈႁေႃးၼမ်ၵႃႈႁိုဝ်။ ပေႃးႁေႃးၵေႃႈ တေႁေႃးဢၼ်တိူဝ်ႉတိူဝ်ႉၼၼ်ႉၼႃႇ ဢမ်ႇပေႃးၶႂ်ႈႁေႃးယွႆႈႁေႃးယႅမ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ မိူဝ်ႈမၼ်းမီးထၢတ်ႈၶႂ်ႈႁေႃး ထၢတ်ႈၸႂ်ၶႂ်ႈႁေႃးၼႆၵေႃႈ ပိူဝ်ႈမၼ်းၽိတ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ ၼႆၼႃႇ။ လူႇတင်းသဵင်ႈၼႆႉ မၼ်းၶိုတ်းဢၼ်လူႇတြႃးၼၼ်ႉၼႃႇ။ ယူႇလႂ်ၵေႃႈ ႁေႃးဝႆႉၵေႃႈ ႁဝ်းၵေႃႈၵဵပ်းဝႆႉ ဢတ်းဝႆႉ ဢဝ်လူင်းၼႂ်းယူႇထုပ်ႉဝႆႉ ဢဝ်လူင်းၼႂ်းၽဵတ်ႉဝႆႉ။ ပေႃးယူႇယူႇ တေႁေႃးႁင်းၵူၺ်း ဢမ်ႇႁေႃးပၼ်ၽႂ်ၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းၼႃႇၼေႃႈ။ ပေႃးတၵႃႇၶဝ်ဢမ်ႇမႃးထွမ်ႇၼႆၵေႃႈ ဢမ်ႇၸၢင်ႈႁေႃးပၼ်ၽႂ်ၼင်ႇၵဝ်ႇ၊ ပိူၼ်ႈတေဝႃႈ ၵူၼ်းယွင်ႇၼင်ႇၵဝ်ႇ ၽႂ်ၵေႃႈဢမ်ႇမႃးထွမ်ႇလူး။ မၼ်းဢမ်ႇၸႂ်ႈမဵဝ်းမၼ်း လူဝ်ႇႁေႃးလူး။ ဢၼ်ၼႆႉ မၼ်းၵေႃႈသၢင်ႇထုၵ်ႇၼႆလႄႈ ဝႆႉႁူငိုၼ်းႁူၶမ်း ဝႆႉႁူၵႅဝ်ႈႁူသႅင်လႄႈ ထွမ်ႇဢဝ်။ သင်ဝႃႈဢမ်ႇထွမ်ႇလႆႈၼႆၵေႃႈ ႁဝ်းၵေႃႈဝူၼ်ႉဝႃႈ မၼ်းပဵၼ်လူမ်းဢၼ်ၼိုင်ႈၵေႃႈယဝ်ႉ။ လူမ်းၽတ်ႉထွင်ႈမႃးၵေႃႈ ပူၼ်ႉၵႂႃႇဝႆႉၼင်ႇၵဝ်ႇ။ ႁဝ်းၵေႃႈသမ်ႉၶိုၼ်းတူၺ်းတူဝ်တူၺ်းၸႂ်ႁဝ်းၶိုၼ်း ႁဝ်းဢမ်ႇဝႃႈလႆႈလူး။ ပေႃးႁဝ်းၸမ်တေတၢႆမႃးၼႆၼႆႉ ၵမ်းသဵင်ၽဵင်း သဵင်ၵႂၢမ်း သဵင်ႁွင်ႉ သဵင်ႁႆႈမႃးၼႆႉ ဢႃႇယုင်ႇႁဝ်းၵႂႃႇတိတ်းပုၼ်ႉၸိူင်ႉၼၼ်။ ပေႃးႁဝ်းဢမ်ႇဝၢင်းသဵင်လႆႈၼႆၼႆႉ ၸႂ်ႁဝ်းတေပဵၼ်တေႃးသ။ ၵေႃႈၼႆ ပေႃးတၢႆလူၺ်ႈလွင်ႈတေႃးသၼႆႉ မၼ်းတေၵႂႃႇတူၵ်းၼရၢႆးၼႃႇ လီၵူဝ်။ ၸင်ႇဝႃႈ တြႃးၼႆႉ မၼ်းပေႃးတေဝႃႈ ၵူၼ်းတေတၢႆမႃးၼႆႉ ပိူၼ်ႈယင်းပၼ်တြႃးၵၼ်ၼႃႇ။ ၵူၼ်းတေတၢႆမႃး ၼင်ႇႁိုဝ်လႄႈ မၼ်းတေၵႂႃႇလီ ပိူၼ်ႈယင်းသွၼ်တြႃးၵၼ်ၼႃႇ။ ၵေႃႈဝႆႉၸႂ်ၸိူင်ႉၼၼ်ၼင်ႇၵဝ်ႇ တေလီမီးၸေႇတၼႃႇဢၼ်လႄႈ ဝၼ်းလႂ်သၢမ်ပွၵ်ႈသီႇပွၵ်ႈၼႆႉၵေႃႈၶတ်းၸႂ်ႁေႃးပၼ် ဢမ်ႇဝႃႈၽၢႆႇတႆး ၽၢႆႇၶိုၼ် ၽၢႆႇမိူင်းၼိူဝ် တေႃႇတေမေႃဢိတ်းၵၼ်ၼင်ႇၵဝ်ႇ ၽၢႆႇမၢၼ်ႈၼႆႉ ဢိတ်းဢွတ်းဢွတ်း ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၽွၼ်းလီၼႆလႄႈ ဢၼ်မႃးၼႂ်းထမ်ႇမပတၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉၼင်ႇၵဝ်ႇၼၼ်ႉ တီႈဢထၵထႃႇႁဵတ်းဢွၵ်ႇမႃးၼၼ်ႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸေႇၼတိ၊ သပ်ႉပရသင်ႇ ထမ်ႇမရသင်ႇ ၸေႇၼတိ၊ သပ်ႉပရတိင်ႇ ထမ်ႇမရတိင်ႇ ၸေႇၼတိ။ မီးယူႇသီႇၶေႃႈ ထႅင်ႈၶေႃႈၼႆႉ ဢမ်ႇတွင်းယဝ်ႉ။ သပ်ႉပရသင်ႇ ထမ်ႇမရသင်ႇ ၸေႇၼတိၼႆႉ ဢၼ်ၼႆႉ ၶုၼ်ၽီၶဝ်မႃးထၢမ်ၽြႃးပဵၼ်ၸဝ်ႈ ဢၼ်လူႇသပ်ႉပလူႇတင်းမူတ်းတင်းသဵင်ႈၼႆႉ လူႇဢၼ်လႂ်မျၢတ်ႈလိူဝ်ပိူၼ်ႈၶႃႈ ၽြႃးပဵၼ်ၸဝ်ႈ။ လူႇတြႃး ဢၼ်မျၢတ်ႈလိူဝ်ပိူၼ်ႈၼၼ်ႉဝႃႈ။ ၵွပ်ႈပိူဝ်ႈသင်ၼႃႇ ၸဝ်ႈၼေႃႇဢလွင်းၶဝ်လႄႈသင်ၼႆ တေႃႈၼင်ႇၵႃႈမီးတီႈသတ်ႉတဝႃႇၼႆႉ ၼႂ်းၶုၼ်ႁေႃၶမ်းၼႆႉ ယင်းပၢင်းမႃးႁေႃးတြႃးၼႃႇ တေဝႃႈၸိူဝ်းတင်း မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢလွင်း ပဵၼ်ၼူၵ်ႉယုင်းၶမ်းမႃးသင် ပဵၼ်တိုင်ၶမ်းမႃးသင်ၸိူဝ်းၼႆႉၵေႃႈ ပဵၼ်မႃၶူၼ်ၶမ်းမႃးၸိူဝ်းၼႆႉၵေႃႈ မၼ်းၸဝ်ႈယင်းၵႂႃႇႁေႃးတြႃးပၼ်ၶုၼ်ႁေႃၶမ်းၼင်ႇၵဝ်ႇ။ တြႃးဢၼ်ဝႃႈတႄႉ မၼ်းဢမ်ႇၸႂ်ႈဝႃႈ မီးတီႈမုၼ်ၸဝ်ႈၵူၺ်းလႆႈႁေႃးလႆႈ ဢမ်ႇၸႂ်ႈ၊ မီးတီႈသတ်ႉတဝႃႇၵေႃႈ ယင်းလူဝ်ႇထွမ်ႇဝႃႈ တြႃးဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼေႃႇဢလွင်းၶဝ်ၸဝ်ႈ ဢၼ်လႆႈၵျၢင်ႉတိုဝ်းၵမ်တြႃးမႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈလႆႈႁႃႁၼ်တြႃးလႄႈ ၸင်ႇလႆႈပဵၼ်ၽြႃး ၸင်ႇလႆႈပဵၼ်ပၸ်ႉၸေႇၵပုတ်ႉထ။ ၸဝ်ႈရႁၢၼ်းတႃႇၶဝ် ဢရိယႃႇၶဝ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈလႆႈထွမ်ႇလႆႈယိၼ်း လႆႈၵျၢင်ႉတိုဝ်းၵမ်လႄႈ ၸင်ႇလႆႈပဵၼ်ရႁၢၼ်းတႃႇ ဢရိယႃႇၼင်ႇၵဝ်ႇ။ ယူႇလီလီလႄႈ မၼ်းတေပဵၼ်မႃးၼႆႉ မၼ်းပဵၼ်လႆႈလူး။ မိူၼ်ၼင်ႇပၸ်ႉၸေႇၵပုတ်ႉထၶဝ်ၵေႃႈ ၵွပ်ႈပိူဝ်ႈလူဝ်ႇသၢင်ႈပႃႇရမီႇလႄႈ ၵွပ်ႈပိူဝ်ႈလူဝ်ႇႁႃတြႃးၵူၺ်းၼင်ႇၵဝ်ႇ။ ၵူၺ်းၵႃႈ ဢမ်ႇသွၼ်လႆႈ ပေႃးပဵၼ်ပၸ်ႉၸေႇၵပုတ်ႉထ ပေႃးပဵၼ်ပုတ်ႉထၵွၼ်ႇၼႃႇ ၸင်ႇတေသွၼ်လႆႈ။ ၵွပ်ႈပိူဝ်ႈၼၼ်ၼႆဝႃႈ လူႇသပ်ႉပ လူႇတၢင်းတၢၼ်းၼႆႉ မၼ်းၶိုတ်းဢၼ်ႁဝ်းလႆႈလူႇတြႃးဝႃႈ။ သင်ဝႃႈ ပေႃးဢဝ်လွင်ႈတၢင်းတႅၵ်ႈၼိူင်းၼႆၸိုင် သင်ဝႃႈ ၽြႃးပဵၼ်ၸဝ်ႈ မီးယူႇမိုၼ်ႇသူႇသႅၼ်ပႃး ဢဝ်တင်ႈတႄႇမိူင်းၶူင်းၵၢင်ၼႆႉ ႁွတ်ႈၵႂႃႇထိုင်မိူင်းသၢင်ပုၼ်ႉၼႃႇ၊ ႁွတ်ႈၵႂႃႇထိုင်မိူင်းၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼပုၼ်ႉၼႃႇ၊ သမ်ႉႁဵတ်းဝိႁၢၼ်ၵၢၼ်ႇၵျွင်း မုင်းၽြႃးပဵၼ်ၸဝ်ႈ ၵူႈသူႇသူႇလႄႈ ႁွတ်ႈတေႃႇထိုင်မိူင်းသၢင်သေတႃႉၼႆၵေႃႈ ယင်းပႆႇၶိုတ်းဢၼ်လႆႈလူႇတြႃးၼႆႉတိူဝ်ႉဝႃႈ။ လူႇၽြႃး လူႇတီႈယူႇတၼ်းသဝ်းဝႆႉၵေႃႈ ၵွပ်ႈပိူဝ်ႈၼၼ်လႄႈ တြႃးၼႆႉ မၼ်းမျၢတ်ႈလိူဝ်သေမူတ်းမူတ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈဝႃႈလူး ဢဝ်တြႃးၼၼ်ႉၼႃႇ ပဵၼ်ၵေႃႉတၢင်တူဝ်ၵဝ်၊ ယႃႇပေဢဝ်တူဝ်ၵဝ်ၼႆႉ ပွင်ႇဝႃႈ ႁႂ်ႈဢဝ်တြႃးၼၼ်ႉၼႃႇ ဢဝ်ၶေႃႈသင်ႇၵႂၢမ်းသွၼ်ၼၼ်ႉၼႃႇ။ မၢင်ၵေႃႉမၼ်းယုမ်ႇၽြႃးၼႆၼႆႉ ၽြႃးၼႆႉမျၢတ်ႈ ၽြႃးၼႆႉသူးတွင်းပီး ၽြႃးၼႆႉပၼ်ၸူၵ်ႈပၼ်လၢပ်ႈ ၽြႃးၼႆႉႁႂ်ႈလွတ်ႈၽေးလွတ်ႈၶဵၼ်ၼႆႉ ဢၼ်ၼၼ်ႉမၼ်းဢမ်ႇၸႂ်ႈဢၼ်ယုမ်ႇတႄႉဝႃႈ။ ပေႃးယုမ်ႇၽြႃးတႄႉတႄႉၼႆႉ လူဝ်ႇယုမ်ႇဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထဝႃႈ ၸင်ႇတေပွင်ႇဝႃႈ ႁဝ်းယုမ်ႇၽြႃးဝႃႈ။ ၵွပ်ႈပိူဝ်ႈၼၼ်ၼႃႇ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ။ ဢရသႃႇၶွင်ၼႂ်းမိူင်း ဢရသႃႇမိူင်းၽီ မိူင်းသၢင် မိူင်းၶူင်းၵၢင်လႄႈသင် ဢရသႃႇဢၼ်ၶႅမ်ႉလႅပ်ႈလိူဝ်ပိူၼ်ႈၼႆႉ မၼ်းပဵၼ်ဢၼ်လႂ်ၶႃႈၼႆဝႃႈ။ ဢရသႃႇဢၼ်ၶႅမ်ႉလိူဝ်တြႃးၼႆႉ မၼ်းဢမ်ႇမီးဢၼ်တႅၵ်ႈယဝ်ႉဝႃႈ။ ဢၼ်ၶႅမ်ႉလိူဝ်ပိူၼ်ႈၵေႃႈ ပဵၼ်တြႃးၼႆႉဝႃႈ ဢရသႃႇၼႆႉ။ သင်ဝႃႈၵေႃႉလႂ်လႆႈထူပ်းလႆႈၺႃးၵႂႃႇ လႆႈႁွတ်ႈၸွတ်ႇထိုင် ပူၼ်ႉၵႂႃႇၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸႃႇမေႃးၶယဝ်ႉၼႆၼႆႉ ဢရသႃႇတြႃးၼႆႉ မၼ်းၶႅမ်ႉၼႃႇဝႃႈ မၼ်းဢမ်ႇမီးဢၼ်တႅၵ်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ လွင်ႈဢရသႃႇတင်းမူတ်းတင်းသဵင်ႈၼၼ်ႉၼႆႉၵေႃႈ ဢမ်ႇပႆႇၶိုတ်းဢရသႃႇတြႃးတိူဝ်ႉဝႃႈ။ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိဝႃႈ။ ဢၼ်ပျေႃႇၸွမ်း ဢၼ်လွင်ႈတၢင်းပျေႃႇၼၼ်ႉလူး ပျေႃႇၸွမ်းလုၵ်ႈၸွမ်းလၢင်းၼႆႉ ပျေႃႇႁႃႉ၊ ပျေႃႇၸွမ်းဝၢၼ်ႈၸွမ်းမိူင်းၼႆႉ ပျေႃႇႁႃႉ၊ ပျေႃႇၸွမ်းၸိူဝ်ႉၸွမ်းၶိူဝ်းၼႆႉ ပျေႃႇႁႃႉ။ ဢၼ်လႂ်လႄႈပျေႃႇလိူဝ်ပိူၼ်ႈၶႃႈ ဢၼ်မူၼ်ႈမူၼ်ႈသိူဝ်းသိူဝ်းၼႆႉ ဢၼ်လႂ်ၵေႃႈ ဢမ်ႇၶိုတ်းဢၼ်ပျေႃႇၸွမ်းတြႃးဝႃႈ။ ဢၼ်ၼႆႉ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ယုမ်ႇၵေႃႉလႂ်ၵေႃႈ ဢမ်ႇၶၢၼ်ႉၼင်ႇၵဝ်ႇလူးၼႆႉ ပွင်ႇဝႃႈပျေႃႇၼင်ႇၵဝ်ႇၼႆႉ မိူဝ်ႈႁဵတ်းႁဵတ်းတုၵ်ႉၶၼေႃႈ မိူဝ်ႈပေႃးၼႆႉၵေႃႈ ပျေႃႇဝဝ်တူဝ်ဝဝ်ၸႂ်ၼင်ႇၵဝ်ႇ။ ႁဝ်းဢႃႈ ပျေႃႇၸွမ်းလွင်ႈတြႃးၼႆႉ ၶိုတ်းဢၼ်ပျေႃႇၸွမ်းလွင်ႈတြႃးဝႃႈ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵမ်းၼႆႉ ၶေႃႈထီႉသီႇမႃးၼႆႉ ဢၼ်တီႈ ဢၼ်လႂ်လႄႈ မၼ်းပဵၼ်တီႈဢၼ်သုၶတႄႉတႄႉဝႃႈ ဢၼ်တီႈတုၵ်ႉၶမၼ်းသုတ်းသဵင်ႈၵဵင်ႈႁၢႆၵႂႃႇလႄႈ တီႈဢၼ်မၼ်းပဵၼ်သၼ်တိသုၶ ဢၼ်ၵတ်းယဵၼ်ၼႆႉ မၼ်းပဵၼ်ဢၼ်လႂ်ၶႃႈၼႆဝႃႈ။ ဢၼ်လႂ်မူတ်းၵွၼ်ႇ မၼ်းၸင်ႇတေၵတ်းယဵၼ်လႆႈၼႆ ၽြႃးပဵၼ်ၸဝ်ႈဝႃႈ။ ပေႃးတၼ်ႁႃဢုပႃႇတၢၼ်ႇမူတ်းသုတ်းသဵင်ႈၵႂႃႇယဝ်ႉၵေႃႈ ဢၼ်ၼၼ်ႉၼႃႇ ပဵၼ်တီႈဢၼ်တုၵ်ႉၶသုတ်းသဵင်ႈတႄႉဝႃႈ။ ပဵၼ်တီႈ ဢႃႇသဝ မူတ်းသဵင်ႈတႄႉၼၼ်ႉၼႃႇ ဢၼ်ၼၼ်ႉၼႃႇ ၸင်ႇတေပဵၼ်ဢၼ်တုၵ်ႉၶ သုတ်းသဵင်ႈတႄႉဝႃႈ ၼႂ်းသီႇၶေႃႈၼႆႉဝႃႈ ဢၼ်မျၢတ်ႈလိူဝ်ပိူၼ်ႈၼႆႉ။ ၵူၺ်းၵႃႈ တႃႇတေဢဝ် တၼ်ႇႁႃႇၵိလေႇသႃႇ ဢွၵ်ႇပူၼ်ႉမူၼ်ႉလွတ်ႈလႆႈၼၼ်ႉၼႆၵေႃႈ တေလႆႈဢဝ်တြႃးႁဵတ်းၼင်ႇၵဝ်ႇၼႃႇ ဢၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈမၼ်းမျၢတ်ႈၸိူင်ႉၼၼ်ၼႆႉ ၶုၼ်ၽီပေႃးလႆႈတွင်ႉပၢၼ်ႇဝႃႈ ဢလူဝ်း ပေႃးပဵၼ်ၸိူင်ႉၼၼ်တႄႉ ၸဝ်ႈဢၼ်ၶဝ်ႁေႃးတြႃးၵေႃႈလီ ၸဝ်ႈဢၼ်ၶဝ်ႁဵတ်းတြႃးၵေႃႈလီ ၸဝ်ႈၶဝ်ႁဵတ်း ဢၼ်ပျေႃႇၸွမ်းလွင်ႈတြႃးၼၼ်ႉၵေႃႈလီ ဢၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈ တီႈပဵၼ်ဢရိယသင်ႇၶႃႇၶဝ် သမုတိသင်ႇၶႃႇၶဝ်ၼၼ်ႉလႄႈသင်ၼႆႉ ၶႅၼ်းတေႃႈပေႃးဝႃႈ ႁဵတ်းၵုသူဝ်ႇတၢင်းလီၽႃႇဝၼႃႇ ယဝ်ႉၼႆၸိုင်ၼႆႉ ႁဵတ်းတြႃးၽႃႇဝၼႃႇ ႁေႃးတြႃးပၼ်ယဝ်ႉၼႆၸိုင် ၶႅၼ်းတေႃႈၵုသူဝ်ႇၼႆႉ ဝူၺ်ႇပၼ်ၶႃႈၶဝ်ၽွင်ႈဝႃႈ။ ၽီၵေႃႈၶႂ်ႈလႆႈၵုသူဝ်ႇၼင်ႇၵဝ်ႇဝႃႈၼႆ။ မိူၼ်ၼင်ႇႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းဢမ်ႇႁၼ်ၵူၺ်း။ ၽီၶဝ်သၢင်ၶဝ်ၼႆႉၵေႃႈ ၶဝ်မႃးႁူမ်ၸူမ်းၸွမ်းႁဝ်းၼင်ႇၵဝ်ႇ။ ပေႃးမဵဝ်းႁၼ်ၼႆႉ ပေႃးတဵမ်ၵႂႃႇမူတ်း။ ၵွပ်ႈပိူဝ်ႈမၼ်းဢမ်ႇႁၼ်လႄႈ မိူၼ်ၼင်ႇၽီၼႆႉ မၼ်းမီးလၢႆၸၼ်ႉလၢႆထၢပ်ႈလူး။ ၽီရုၵ်ႉၶတေႇဝတႃႇ ၼႃႇတီႇတေႇဝတႃႇ ၽုမ်ႇမတေႇဝတႃႇ ဢႃႇၵႃႇသတေႇဝတႃႇ ၸိူဝ်းၼၼ်ႉ ၽီတူၼ်ႈမႆႉတူၼ်ႈတွၵ်ႇ ၸိူဝ်းၼၼ်ႉၵေႃႈမီး။ ပိူၼ်ႈႁွင်ႉဝႃႈ တေႇဝတႃႇ ရုၵ်ႉၶတေႇဝတႃႇၼၼ်ႉ တေႇဝတႃႇပႂ်ႉတူၼ်ႈမႆႉၼႃႇ။ ၵမ်းပေႃးဢမ်ႇပွင်ႇၼႆ ပေႃးတၢင်းပွတ်းဢွၵ်ႇၶူင်းၼႆႉ ပေႃးပဵၼ်ၽီၼႆႉ ၶဝ်သမ်ႉဝႃႈပဵၼ်ၽဵတ်ႇဢႃႈ။ ၵႂၢမ်းတႆးၼႆႉ ပေႃးဝႃႈၽီၼၼ်ႉပဵၼ်ၽဵတ်ႇ၊ ပေႃးဝႃႈပဵၼ်ၽီၼႆႉ ၵႂၢမ်းတႆးတၢင်းပွတ်းဢွၵ်ႇၶူင်းၼႆႉ သမ်ႉပဵၼ် ပေႃးပဵၼ်ၶုၼ်ၽီၵေႃႈ ပဵၼ်တေႇဝပုတ်ႉၼၼ်ႉၼႃႇ၊ ပေႃးပဵၼ်ၶုၼ်ၽီယိင်းၼႆႉၵေႃႈ ပဵၼ်တေႇဝတႃႇဝႃႈ။ ၵမ်းပေႃးဢမ်ႇၸႂ်ႈဝႃႈ ဢလူဝ်း ပေႃးပဵၼ်ၽီတႄႉ ႁဝ်းၶႂ်ႈၵူဝ်ၼင်ႇၵဝ်ႇ။ ဢဝ်မႃးၼင်ႈတြႃးလႄႈ ၽီယၢမ်းတေမႃးယွၼ်းၵုသူဝ်ႇၼႆႉ ၵမ်းသုၵ်ႉသၵ်ႉမူတ်းဢႃႈၼႆႉ သမ်ႉတေၶႂ်ႈဝႃႈၸိူင်ႉၼၼ်ၵေႃႈ တေဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၽီမႃးလုပ်ႈတုပ်ႉတတ်းၼႆႉ ၶဝ်ဢမ်ႇမႃးႁတ်းၸမ်ဝႃႈ။ ပဵၼ်ၽီဢၼ်ၸၼ်ႉသုင်ၵွႆးၵွႆး ဢၼ်မႃးဢဝ်ၵုသူဝ်ႇၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈမၼ်းမီးတႄႉလႄႈ မၼ်းပဵၼ်တႄႉ ၽြႃးပဵၼ်ၸဝ်ႈႁေႃးဝႆႉတႄႉလႄႈ ၸင်ႇတေဢဝ်မႃးလၢတ်ႈၵႂႃႇ။ ဢမ်ႇၸႂ်ႈဝႃႈ လၢမ်းဝႃႈတိၵ်းတိၵ်းၵေႃႈ ဢမ်ႇၸႂ်ႈၼႃႇ။ လၢတ်ႈၼႆႉၵေႃႈ လၢတ်ႈလီလၢတ်ႈၵေႃႈ ၵမ်းဢမ်ႇလီၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်ၽွၼ်းလီၼႆလႄႈ ၶုၼ်ၽီၶဝ် ပေႃးလႆႈတွင်ႉပၢၼ်ႇဝႃႈ ဢလူဝ်း ပေႃးပဵၼ်တၢၼ်ႇၼၼ်ႉတႄႉ ပေႃးလုၵ်ႈႁၵ်ႉၽြႃးပဵၼ်ၸဝ်ႈ ႁေႃးတြႃးလႄႈသင် လႆႈႁဵတ်းၽႃႇဝၼႃႇ ဝိပသ်သၼႃႇၼၼ်ႉလႄႈသင် ၵုသူဝ်ႇတၢင်းလီ ဢၼ်ၶဝ်လႆႈႁဵတ်းၼၼ်ႉၼႆႉ ၶႅၼ်းတေႃႈဝူၺ်ႇပၼ်ၶႃႈၶဝ် ဢိၵ်ႇၵမ်းၶႃႈ ၶႃႈၶဝ်ၵေႃႈ ၶႂ်ႈလႆႈၼင်ႇၵဝ်ႇဢႃႈ။ မၢင်ၵေႃႉၵေႃႈ သမ်ႉမႃးႁဵတ်းတြႃးၼင်ႇၵဝ်ႇဢႃႈၼႆ။ ၽီၵေႃႈ ႁဝ်းဢမ်ႇႁၼ်ၵူၺ်း ၶဝ်ၵေႃႈမႃးၼင်ႈတြႃးၸွမ်းႁဝ်းၼင်ႇၵဝ်ႇဢႃႈ။ ၵူၺ်းၵႃႈ ၽီၼႆႉ ယိၼ်းငႄႈ ဢမ်ႇမိူၼ်ၵူၼ်း ၶဝ်ဢမ်ႇၶၢမ်ႈၼႃႈၶၢမ်ႈတႃပိူၼ်ႈၼႃႇ။ ၶဝ်မီးႁင်းၶဝ် ၶဝ်ဢမ်ႇၶၢမ်ႈငဝ်းၶၢမ်ႈ မိူၼ်ၼင်ႇတီႈတၵႃႇႁဝ်းၶဝ် ၼင်ႈတြႃးယူႇတီႈလႂ်ၼႆႉ ၶဝ်တေမႃးၽၢႆႈတၢင်းၼႃႈၼႆႉ ၶဝ်ဢမ်ႇႁဵတ်းဝႃႈ ၽီၼႆႉ။ ၶဝ်ယိၼ်းငႄႈၼႃႇဝႃႈ။ ပေႃးၶဝ်မႃးၵေႃႈ ၶဝ်မႃးတၢင်းလင်လႄႈဝႃႈ ၶဝ်ဢမ်ႇမႃးႁတ်းၼင်ႈတၢင်းၼႃႈဝႃႈၼႃႇ။ ၶဝ်ၵေႃႈယူႇတၢင်းလင်ၼႆလႄႈ ဢၼ်တီႈမၼ်းၶၢမ်ႈၼႃႈၶၢမ်ႈတႃႁဝ်းဝႃႈ ၶဝ်ယူႇၼၼ်ႉ။ ၽီၼႆႉ ယိၼ်းငႄႈလိူဝ်ၵူၼ်းၼေႃႈ။ ၵူၼ်းၼႆႉ မၢင်ပွၵ်ႈၼႆႉ ႁဵတ်းၵႂႃႇႁဵတ်းမႃးၼႆႉ ဝုၼ်ၸဝ်ႈ ပေႃးၶႂ်ႈဝႅၼ်ၶၢမ်ႈႁူဝ်ၵေႃႈမီးလူး။ ၽီၼႆႉ မၼ်းပဵၼ်ၸိူင်ႉၼၼ်ဝႃႈၼႃႇ။ ၽီၼႆႉ ယိၼ်းငႄႈၼႃႇဝႃႈ။ ၽီၼႆႉ မီးၸီးၵၢၼ်းလိူဝ်ၵူၼ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈမၼ်းပဵၼ်လႆႈလႄႈလႄႈ ၶုၼ်ၽီ ပေႃးလႆႈတွင်ႉပၢၼ်ႇၼႆလႄႈ ၶႂ်ႈလႆႈၵုသူဝ်ႇ ဢၼ်ဝႃႈၼၼ်ႉ။ ဢမ်ႇၸႂ်ႈဝႃႈ ဢၼ်ႁဝ်းဝူၺ်ႇၵုသူဝ်ႇၼႆႉ မီးပဵတ်ႉတႃႇ ဢသုရၵၢႆႇၶဝ် မီးၼၵႃးၶဝ်ၵေႃႈ တေမႃးႁပ်ႉၼႆ ဢမ်ႇၸႂ်ႈဝႃႈ။ ဢၼ်ၶဝ်ၸိူဝ်းၼႆႉ ပေႃးၶုၼ်ၽီၶုၼ်သၢင်ၶဝ်မႃးၼႆႉ ဢၼ်ပဵၼ်ပဵတ်ႉတႃႇ ဢသုရၵၢႆႇၸိူဝ်းၼႆႉၼႆႉ ဢမ်ႇယူႇလႆႈဝႃႈ။ လႆႈၵႂႃႇယူႇၵႆၵႆၵူၺ်းဝႃႈ။ တေႃႇတေယူႇၵႆၵႆ သႃႇထုဢဝ်ၵူၺ်းဝႃႈ။ ပေႃးယူႇလႆႈၵေႃႈ ၽီၸၼ်ႉတၢမ်ႇၵူၺ်းၵေႃႈ ယင်းဢမ်ႇယူႇၸမ်လႆႈဝႃႈၼႃႇ။ ၽီဢၼ်တူၼ်ႈမႆႉတူၼ်ႈတွၵ်ႇ ၽီဢၼ်ယူႇၸွမ်းၼႃႇတီႇတေႇဝတႃႇ ဢႃႇၵႃႇသတေႇဝတႃႇ ၽုမ်ႇမတေႇဝတႃႇၸိူဝ်းၼၼ်ႉ ပေႃးၶုၼ်ၽီၼႂ်းမိူင်းၽီလူင်းမႃးယဝ်ႉၼႆၼႆႉ ၶဝ်ဢမ်ႇၸၢင်ႈယူႇဝႃႈ။ မိူၼ်ၵူၼ်းတီႈမီးဢႃႇၼႃႇၼၼ်ႉၼႃႇၼႃႇ။ ပေႃးၵူၼ်းမီးဢႃႇၼႃႇဢຳၼၢတ်ႈမႃးယဝ်ႉၼႆၼႆႉ ဢၼ်ၸႃႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းယူႇၸမ်လႆႈယူႇ မၼ်းတေလႆႈယူႇၵႆၵႆၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဝႃႈ ၽီၶဝ်ၼႆႉၵေႃႈ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၽွင်းယၢမ်းလဵဝ်ၼႆႉ မၼ်းမျၢတ်ႈၼႃႇ။ တေႃႈၼင်ႇၽီယင်းၶႂ်ႈလႆႈၼႆႉ တေႁဵတ်းၸိူင်ႉႁိုဝ် မၼ်းၶႅမ်ႉမႃး ပေႃးပဵၼ်ၸိူင်ႉၼၼ်ၼႆႉ ႁဝ်းသမ်ႉတေၵႂႃႇသူးတွင်းမုင်ႈမွင်း ၶႂ်ႈပဵၼ်ၽီပဵၼ်သၢင်ယင်လႃႇ။ ၽီသၢင်ၶဝ်ၼႆႉ ဢမ်ႇၸၢင်ႈႁဵတ်းဝႃႈ ၵုသူဝ်ႇၼႆႉ ၶဝ်ၸၢင်ႈယွၼ်းပိူၼ်ႈၵူၺ်းဝႃႈ။ ပေႃးပိူၼ်ႈပၼ်ၵေႃႈ ၶဝ်တေလႆႈၼင်ႇၵဝ်ႇဝႃႈ။ ပေႃးပဵၼ်တြႃးၸၼ်ႉသုင်ပၼ်ၵေႃႈ ပေႃးႁဵတ်းၵၢၼ်တြႃးၸၼ်ႉသုင်ပၼ်ၵေႃႈ ပေႃးၶဝ်သႃႇထုဢၼုမေႃးတၼႃႇ ၶဝ်ၵႆႉလႆႈမႃးထွမ်ႇတြႃးယူႇ လႄႈသင် ၶဝ်လႆႈမႃးႁဵတ်းတြႃးၸွမ်းႁဝ်းယူႇၼၼ်ႉ လႄႈသင်ၼႆၵေႃႈ ငဝ်းႁိူဝ်ႈၶဝ် တီႈဢၼ်မၼ်းမိုတ်ႈၼၼ်ႉ မၼ်းလႅင်းမႃးဝႃႈ။ ၽုင်းတၶူဝ်းၶဝ်ၼႆႉ ယႂ်ႇမႃးဝႃႈ။ ဢၼ်ယူႇၸွမ်းတူၼ်ႈမႆႉတူၼ်ႈတွၵ်ႇ ပေႃးၶဝ်မႃးထွမ်ႇတြႃးၼႆႉ ၶဝ်မႃးသႃႇထု ႁူမ်ၸူမ်းၸွမ်း မႃးဢဝ်သိၼ်ဢဝ်ထမ်းၸွမ်းႁဝ်းၼႆၵေႃႈ ၶဝ်ဢမ်ႇလႆႈယူႇဝႃႈ တူၼ်ႈမႆႉၼႆႉ ၶဝ်လႆႈၵႂႃႇယူႇၼႂ်းဢႃႇၵႃႇသတေႇဝတႃႇဝႃႈ။ ပေႃးၶဝ်ၵႆႉႁဵတ်း ၵႆႉၵျၢင်ႉတိုဝ်းၵမ်ၼႆၵေႃႈ ၶဝ်သမ်ႉၵႂႃႇၶိုၼ်းၵိူတ်ႇမိူင်းၽီပုၼ်ႉဝႃႈ။ ၸၼ်ႉမၼ်းၼႆႉ သုင်ပေႃးၶၼၢတ်ႈၼႃႇ မၼ်းငၢႆႈငၢႆႈၼင်ႇၵဝ်ႇ။ မၼ်းဢမ်ႇၸႂ်ႈမဵဝ်းႁဝ်းႁၼ်ၵူၺ်း။ ပေႃးႁဝ်းႁၼ်ၼႆႉ ပေႃးတဵမ်ၵႂႃႇမူတ်း။ ယႃႇပေၵူဝ် မၼ်းဢမ်ႇၸႂ်ႈဝႃႈပဵၼ်ၽီပဵၼ်ၽဵတ်ႇ ၶဝ်ၶႅၼ်းၵူဝ်ႁဝ်းၼၼ်ႉ ၽီၼၼ်ႉ ၶဝ်ၶႅၼ်းမဵၼ်ၵူၼ်း။ ၵူၼ်းၼႆႉၵိၼ်ၵူႈမဵဝ်းလူး။ ပႃႇႁဵဝ်ႈသႅၼ်ၽီၼႆႉ မီးၼႂ်းတွင်ႉႁဝ်းမူတ်းၼႃႇ၊ ဢၼ်လႂ်ၵေႃႈ ယဵတ်ႈၶဝ်ႈ ယဵတ်ႈၶဝ်ႈလူးၼၼ်ႉ။ ႁဝ်းတေၵႂႃႇၵူဝ်ယၢင်ႇလႃႇ ပဵၼ်ၽဵတ်ႇပဵၼ်ၽီၼၼ်ႉ။ ၽီၽဵတ်ႇၼၼ်ႉ ယင်းၵူဝ်ႁဝ်းၵၼ်ၼႃႇ၊ ၵွပ်ႈပိူဝ်ႈ သူပ်းၵူၼ်းႁဝ်းၼႆႉ ၵိၼ်ၵူႈမဵဝ်းၼႃႇ။ ဝူဝ်းၵေႃႈၵိၼ် ၵႂၢႆးၵေႃႈၵိၼ် မႃၵေႃႈ ပိူၼ်ႈမၢင်မဵဝ်းၼႆႉ ၼိူဝ်ႉပိူၼ်ႈဢတုမႃး ႁဝ်းဢမ်ႇႁူႉၼႃႇၼေႃႈ။ ပဵၼ်ၼိူဝ်ႉမႃ ၼိူဝ်ႉမႅဝ်း ၼိူဝ်ႉသင် ႁဝ်းၵေႃႈဢမ်ႇႁူႉလူး။ ဢၼ်ပိူၼ်ႈသႂ်ႇၶဝ်ႈမႃးၸွမ်းၼၼ်ႉ ၼိူဝ်ႉဝူဝ်း ၼိူဝ်ႉၵႂၢႆး ၼိူဝ်ႉမူ ၼိူဝ်ႉၵႆႇ ၼိူဝ်ႉပႃၸိူဝ်းၼႆႉၼႆႉ ပဵၼ်ပႃႇႁဵဝ်ႈသႅၼ်ၽီၼႃႇ ၼႆႉ ဢၼ်ယူႇၼႂ်းတွင်ႉႁဝ်းၼႆႉ လီၵူဝ်ဢႃႈ။ ၵူၺ်းၵႃႈ ပေႃးႁဝ်းမီးတြႃးၼႆၼႆႉ ၽီၶဝ်မႃးဝႃႈ။ ပေႃးႁဝ်းဢမ်ႇမီးတြႃးၼႆႉ ၵူၼ်းႁဝ်းၼႆႉ သႅဝ်မဵၼ်ၼႃႇဝႃႈ။ မိူင်းၽီၼႆႉ မၼ်းဢမ်ႇလႆႈၵိၼ်ၼိူဝ်ႉၵိၼ်ပႃလူး၊ ဢမ်ႇလႆႈၵိၼ်ၶဝ်ႈၵိၼ်ၽၵ်းသင်၊ ၵိၼ်မၢၵ်ႇမႆႉၵူၺ်း ၵိၼ်ၵုသူဝ်ႇ တီႈဢၼ်ၶဝ်လႆႈႁဵတ်းဝႆႉၵူၺ်း။ ၵိၼ်မၢၵ်ႇမႆႉ မွၵ်ႈၵႃႈမၢၵ်ႇၼႃႉၼႆႉၵေႃႈ ဢိမ်ႇယဝ်ႉ။ ၽီမၢင်ၸၼ်ႉ ၽီမၢင်ၸၼ်ႉ ပေႃးၶႂ်ႈၵိၼ်ၼႆႉ ပေႃးၽုတ်းမႃးတီႈမိုဝ်းၶဝ်။ ၽီမၢင်ၸၼ်ႉၼႆႉ ပေႃးၶႂ်ႈၵိၼ် ပေႃးယူႇတီႈသူပ်းၶဝ်။ ၽီမၢင်ၸၼ်ႉၼႆႉ ပေႃးၶႂ်ႈၵိၼ်ၼႆႉ ပေႃးဢိမ်ႇယဝ်ႉ။ ၽီၵေႃႈ မၼ်းမီးလၢႆၸၼ်ႉလၢႆထၢပ်ႈၼင်ႇၵဝ်ႇ၊ မၼ်းမီးႁူင်းယႃယႃ မၼ်းမီးသႅင်ႇၶဝ်ႈၽၵ်း မိူင်းၽီၼၼ်ႉ ၶဝ်ၵိၼ်တိပ်ႉဢႃႈ။ ပေႃးၵိၼ်ႁူၺ်ႇၼိုင်ႈၵေႃႈ ဢိမ်ႇဢႃႈ၊ ဢိမ်ႇတင်းဝၼ်းဢႃႈ။ ပေႃးၶဝ်ၶၢတ်ႇၵေႃႈ သမ်ႉဢမ်ႇလႆႈဝႃႈ။ ၽီၼႆႉ ၼိုင်ႈ ပေႃးၶၢတ်ႇဢႃႇႁႃႇရ၊ သွင် ၵုသူဝ်ႇသဵင်ႈ၊ သၢမ် ဢသၢၵ်ႈသဵင်ႈဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၶဝ်ၵေႃႈ ၵဝ်ႇသဝ်းဝဝ်းမွင်ၵေႃႈ ၶဝ်ၵေႃႈတၢႆဢႃႈ ၽီၵေႃႈ။ ၶဝ်ၵေႃႈလႆႈၵိၼ်ပၼ်ယူႇဝႃႈၼႆ ၼိုင်ႈဝၼ်း ၼိုင်ႈဝၼ်း မွၵ်ႈၵႃႈမဵတ်ႉ မၢၵ်ႇၼႃႉၼၼ်ႉ လႆႈၵိၼ်ယူႇဝႃႈ။ ၵူၺ်းၵႃႈ မၼ်းဢမ်ႇမီးၶီႈ မၼ်းဢမ်ႇမီးမဵၼ် မီးၶႅဝ်းသင်ဝႃႈ၊ ငဝ်းတူဝ်ၶဝ်ၵေႃႈ ႁိူဝ်ႈဝႆႉမူတ်းဝႃႈ။ မၼ်းလူတ်ႇသွင်ႇၾႆး မိူၼ်ႁဝ်းသွင်ႇၸိူင်ႉၼႆဢႃႈ။ ပေႃးၵေႃႉလႂ်ၵုသူဝ်ႇၼမ်ၼႆ ငဝ်းႁိူဝ်ႈသမ်ႉႁႅင်းဝႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈမိူင်းၽီၵႃႈ ဢမ်ႇၶႂ်ႈ ၵေႃႈ ပေႃးႁဵတ်းတႄႉတႄႉၵေႃႈ တေလႆႈၵႂႃႇႁွတ်ႈၼင်ႇၵဝ်ႇ။ ၵူၺ်းၵႃႈ ယႃႇပေသူးတွင်းမုင်ႈမွင်း။ ဢၼ်ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ မၼ်းမျၢတ်ႈၼႃႇလူး၊ မၼ်းလီၼႃႇလူး၊ ယႃႇပေထၢင်ႇလဵၵ်ႉၼင်ႇၵဝ်ႇ။ ၸင်ႇဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ။ ဢရသႃႇတင်းမူတ်းၵေႃႈ မၼ်းၶိုတ်း ဢရသႃႇတြႃး။ ၵၢၼ်ပျေႃႇၵၢၼ်မူၼ်ႈ ၸွမ်းလုၵ်ႈလၢင်းၼႆႉၵေႃႈ မၼ်းၶိုတ်း ဢၼ်ႁဝ်းပျေႃႇၸွမ်းတြႃး။ ဢၼ်ႁဝ်းပျေႃႇၸွမ်းလုၵ်ႈၸွမ်းလၢင်း ပျေႃႇၸွမ်းၸိူဝ်ႉၸွမ်းၶိူဝ်းၼႆႉ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်ၼႃႇ၊ ပေႃးယဝ်ႉ ပေႃးလူဝ်ႇၽိတ်းၵၼ်ၼၼ်ႉၼႃႇ။ မိူဝ်ႈႁူဝ်လူႇ ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃးၵေႃႈ ပျေႃႇ မွၵ်ႈ 15 မိၼိတ်ႉ 20 မိၼိတ်ႉ ၵမ်းပေႃးယဝ်ႉ ပေႃးလူဝ်ႇၽိတ်းၵၼ်ၼၼ်ႉၼႃႇ၊ ပေႃးလၢတ်ႈၵမ်းၶဝ်ႈႁူၵၼ်မႃးၵေႃႈ မၼ်းပျေႃႇဢတုၵၼ်ၼၼ်ႉၼႃႇ၊ မၼ်းပျေႃႇဢၼ်ၵႅၵ်ႉၵၼ် မၼ်းပျေႃႇဢၼ်တႄႉ။ ၵူၺ်းၵႃႈ ပေႃးပျေႃႇၸွမ်းလွင်ႈတြႃးၼႆႉၼႆႉ 1 ဝၼ်းၵေႃႈ ပဵၼ်ၸိူင်ႉၼၼ်ၼႃႇ၊ 1 ဝူင်ႈၵေႃႈ တိုၵ်ႉပဵၼ်ၸိူင်ႉၼၼ်ၼႃႇ၊ 1 လိူၼ် 1 ပီၵေႃႈ မၼ်းၵေႃႈတိုၵ်ႉပဵၼ်ၸိူင်ႉၼၼ်ၼႃႇ။ ဢရသႃႇမၼ်း မၼ်းပိူင်ႈ မၼ်းၶၢႆႉ မၼ်းလၢႆႈၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းပျေႃႇတၢင်းမူၼ်ႈၼႃႇ ပေႃးမိူဝ်ႈလႂ်ၼႆႉ တၼ်ႇႁႃႇ ဢုပႃႇတၢၼ်ႇ တူၵ်းပုတ်းၶၢတ်ႇၵႂႃႇယဝ်ႉ၊ ဢသဝမူတ်းသုတ်းသဵင်ႈၵႂႃႇယဝ်ႉၵေႃႈ ဢၼ်ၼၼ်ႉၼႃႇ ပူၼ်ႉတုၵ်ႉၶလႆႈ။ ၵွပ်ႈပိူဝ်ႈၼၼ်ၼႆႉ လွင်ႈတီႈၵႂႃႇတီႈမႃး ဢၼ်ႁဝ်းလႆႈသူင်ႇမဵတ်ႉတႃႇၼၼ်ႉၼႆႉၵေႃႈ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်ၽႂ်တုၵ်ႉယွၼ်း၊ မၼ်းပဵၼ်ၶုၼ်ၽီတုၵ်ႉယွၼ်းဢဝ်။ ၽြႃးပဵၼ်ၸဝ်ႈၵေႃႈ ၸင်ႇတေပိင်းၺၢပ်ႈဝႆႉဝႃႈ ၸဝ်ႈသင်ႇၶႃႇရႁၢၼ်း သင်ဝႃႈသူလႆႈ ၽႄႈတိုၼ်းၽႃႇဝၼႃႇ ၽႄႈတိုၼ်းဝိပသ်သၼႃႇၼႆၵေႃႈ ႁႂ်ႈသူင်ႇမဵတ်ႉတႃႇပၼ်ၽွင်ႈ။ ပေႃးတီႈလႂ်ႁၢႆႉၼႆၵေႃႈ တီႈလႂ်ၽီႁုၵ်ႉၽီႁၢႆႉၼႆၵေႃႈ ဢၼ်ၼႆႉၵေႃႈ ႁႂ်ႈသူင်ႇမဵတ်ႉတႃႇ သုၵ်ႈပၼ်ၽွင်ႈ။ ၵၢင်ဢၼ်ႁဝ်းၶႂ်ႈသူင်ႇၸိူဝ်ႉၵေႃႈ လၢႆးသူင်ႇၽႂ် လၢႆးသူင်ႇမၼ်းၼႆၵေႃႈ သူင်ႇပၼ် ၶဝ်တေလႆႈၵုသူဝ်ႇ ဢဝ်ထၢတ်ႈမဵတ်ႉတႃႇ သူင်ႇပၼ်ၶဝ်ၼမ်ၼမ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ပိင်းၺၢပ်ႈဝႆႉၵမ်းလဵဝ်။ ၵွပ်ႈပိူဝ်ႈၽီၶဝ်တုၵ်ႉယွၼ်းဝႆႉၼၼ်ႉလႄႈ ၵွပ်ႈပိူဝ်ႈၵုသူဝ်ႇမၼ်းယႂ်ႇပူၼ်ႉတီႈပူၼ်ႉတၢင်းၼႃႇလႄႈ ၶဝ်ၵေႃႈသမ်ႉၶႂ်ႈလႆႈၼင်ႇၵဝ်ႇဝႃႈဢေႈ။ ၵွပ်ႈပိူဝ်ႈၼၼ်ၼႃႇ ယွၼ်ႉပိူဝ်ႈၼၼ်ၼႃႇ ဢၼ်ႁဝ်းႁေႃးတြႃးယူႇၼၼ်ႉၼႆၵေႃႈ ယုမ်ႇၸိူင်ႉၼင်ႇၼၼ်ၼႆလႄႈ ၵွပ်ႈပိူဝ်ႈမၼ်းတေပဵၼ်ၽွၼ်းလီယူႇၼၼ်ႉလႄႈ ၵေႃႈၶတ်းၸႂ်ႁေႃးလီလီၵၼ်ၼႃႇ။ ဢၼ်သုၼ်ႇတူဝ်တႄႉတႄႉၵေႃႈ ပေႃးဢမ်ႇလႆႈႁဵတ်းတႄႉတႄႉ ၵွပ်ႈပိူဝ်ႈ မိူဝ်ႈယင်းတိုၵ်ႉမီးထၢတ်ႈၸႂ် ၶႂ်ႈႁဵတ်းၶႂ်ႈႁေႃးၵေႃႈ တေႁေႃးၵႂႃႇ တေလႆႈၵဵပ်းလႆႈသိမ်းဝႆႉ။ မၢင်ၵေႃႉ ပိူၼ်ႈဢမ်ႇၸၢင်ႈမႃးၼႆၵေႃႈ ပိူၼ်ႈထွမ်ႇၼႂ်းယူႇထုပ်ႉ ထွမ်ႇၼႂ်းၾဵတ်ႉပုၵ်ႉၼႆၵေႃႈ ၵေႃႉဢၼ်ယၢမ်ႈထွမ်ႇၼႂ်းယူႇထုပ်ႉ ၾဵတ်ႉပုၵ်ႉၵေႃႈ မီးၼမ်ဢႃႈ၊ ပိူၼ်ႈၵေႃႈတိတ်းတၢမ်းမႃး။ ၵွပ်ႈပိူဝ်ႈပိူၼ်ႈၶဝ်ႈၸႂ်ၼႆၵေႃႈ ပိူၼ်ႈၵေႃႈတိတ်းတၢမ်းမႃး မၼ်းၵေႃႈပဵၼ်ၽွၼ်းလီၵႂႃႇတၢင်းၼႃႈ။ ၵွပ်ႈပိူဝ်ႈႁဝ်းပဵၼ်လုၵ်ႈႁၵ်ႉပုတ်ႉထၶမ်း ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ မၼ်းပဵၼ်ပုၼ်ႈၽွၼ်းတၢၼ်ႇႁဝ်းတေ သင်ႇတေသွၼ်ၵႂႃႇ ပေႃးဢမ်ႇၸႂ်ႈၼႆ မၼ်းတေထုၵ်ႇၼီႈတၵႃႇ ပေႃးႁဝ်းဢမ်ႇမွၵ်ႇ ဢမ်ႇသင်ႇ ဢမ်ႇသွၼ် ဢမ်ႇႁဵတ်း ဢမ်ႇၸၢင်ႈ ဢမ်ႇတိုဝ်း ဢမ်ႇၵမ်ၼႆၵေႃႈ မၼ်းၵေႃႈဢမ်ႇလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ႁႂ်ႈမၼ်းပဵၼ်ပႁုသုတ ႁႂ်ႈပဵၼ်ပၢႆးႁူႉပၢႆးႁၼ် လွင်ႈတၢင်းဢၼ်ႁဝ်း ဢွၼ်ၵၼ်မႃးႁဵတ်းၸၢင်ႈတိုဝ်းၵမ်တြႃး တေပၼ်ႁႅင်းၸႂ်ၵၼ် လွင်ႈတီႈၵႂႃႇတီႈမႃး လွင်ႈထမ်ႇမတြႃးၼၼ်ႉၼႆၵေႃႈ ႁဝ်းၶႂ်ႈ ပျေႃႇၸိူင်ႉႁိုဝ် ႁဝ်းၶႂ်ႈၸူမ်းယူႇၸိူင်ႉႁိုဝ် ႁဝ်းသမ်ႉၶႂ်ႈပူၼ်ႉတုၵ်ႉၶတႄႉႁႃႉၼႆၵေႃႈ သမ်ႉၶိုၼ်းဢဝ်လွၵ်းလၢႆးဢၼ်တီႈဝႃႈမႃးၼၼ်ႉၼႆၵေႃႈ ၼင်ႇႁိုဝ်လႄႈ တၼ်ႇႁႃႇၵိလေႇသႃႇ တၼ်ႇႁႃႇဢုပႃႇတၢၼ်ႇႁဝ်းၼႆႉ မၼ်းပေႃးတေသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ဢၼ်ၼႆႉၵေႃႈ မိူၼ်ႁဝ်းမႃးၽိုၵ်း ၵၢၼ်တြႃးဢၼတ်ႉတဝိပသ်သၼႃႇၼႆႉၼႆၵေႃႈ မၼ်းၵေႃႈပဵၼ်လွၵ်းလၢႆးတႃႇတေၵွၵ်းဢွၵ်ႇ တၼ်ႇႁႃႇၵႂၢမ်းယၢၵ်ႇၶႂ်ႈပဵၼ်ၼၼ်ႉ ဢွၵ်ႇပႅတ်ႈ ၽႃႇသပ်းတတ်းဢွၵ်ႇပႅတ်ႈ ၼႂ်းဢႃႇသဝ တင်းမူတ်းတင်းသဵင်ႈၼႆႉၼႆၵေႃႈ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်ဢၼ်ႁဝ်းထုၵ်ႇလီႁဵတ်းယူႇ ၵူႈဝၼ်းဝၼ်း ဝၼ်းလႂ်သၢမ်ပွၵ်ႈသီႇပွၵ်ႈ ႁဝ်းၸင်ႇတေလႆႈမႃးဢွၼ်ၵၼ်ပိုတ်ႇပၢင်တြႃး ၸၢင်ႈတိုဝ်းၵမ်တြႃး ၼႂ်းပွၵ်ႈၵမ်းထူၼ်ႈ 12 ၼႆႉၼႆၵေႃႈ ၵွပ်ႈပိူဝ်ႈႁဝ်းၵေႃႈပွႆႇၽႃႈႁေႃပႃႈႁိူၼ်း ၽႃႈလုၵ်ႈၽႃႈလၢင်းမႃး ၽႃႈၵၢၼ်ၽႃႈငၢၼ်းသုၼ်ႇတူဝ်မႃးၼႆၵေႃႈ ၼင်ႇႁိုဝ်ႁဝ်းပေႃးတေလႆႈမႃးၸိမ်းတူၺ်းဢရသႃႇတြႃးၼၼ်ႉၼႆၵေႃႈ ႁဝ်းၵေႃႈၸင်ႇတေဢွၼ်ၵၼ်မႃးၼၼ်ႉၼႃႇ။ ၼႆႉၵေႃႈႁႂ်ႈႁဝ်းႁူႉတီႈပွင်ႇဢိတ်းၼိုင်ႈ။ ယဝ်ႉၵေႃႈလွၵ်းလၢႆး တႃႇဢၼ်ႁဝ်းတေပေႃးတေႁတ်းၸုၼ်ႉတူဝ်ၸုၼ်ႉၸႂ်ၼၼ်ႉၼႆၵေႃႈ ၸွင်ႇဝႃႈ ပေႃးမႃးယၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ ႁႂ်ႈႁဝ်းပေႃးႁတ်းၸုၼ်ႉ ႁတ်းၽႃႇ ႁတ်းဝၢင်း ယႃႇပေႁၵ်ႉတူဝ်ပူၼ်ႉတီႈပူၼ်ႉတၢင်း ယႃႇပေၸွမ်းၸႂ်မၼ်းၼႃႇ။ ႁဝ်းၸွမ်းမၼ်းမႃးႁိုင်ယဝ်ႉၼႃႇ ယူႇႁိူၼ်းၵေႃႈ ၵၢင်ၶိုၼ်း လုၵ်ႉၵႂႃႇ ပႆၵႂႃႇ ယၢင်ႈၵႂႃႇ ၶႂ်ႈၵိၼ်သင်ၵေႃႈၵိၼ်ၵႂႃႇ ႁဝ်းၸွမ်းဢူၵ်းၸွမ်းၸႂ်မၼ်းသေႇသေႇလူး။ ၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉၶတ်းၼႃႇ ၵမ်းၼႆႉ ၶတ်းၸႂ် ႁဝ်းဢမ်ႇၸွမ်းမၼ်းၼႃႇ။ ၵွပ်ႈပိူဝ်ႈဢၼ်မၼ်းသင်ႇမၼ်းၸီႉႁဝ်းသေႇသေႇ ၼႆႉ တီႈပေႃႈၶုၼ်ထီးၶဵၼ်ဝႆႉၼႂ်းတၢင်းလိူၼ်းၶဝ်ႈ တၢင်းလိူၼ်းၶွင်ၸဝ်ႈပူႇထီး ဢၼ်ၼၼ်ႉမၼ်းမီးဝႆႉ ပေႃႈလဵင်ႉဢတ်ႉတမႃႇၼလႄႈ မႄႈလဵင်ႉပႃႈလေႃးၽဝႃႈ။ ဢၼ်ပဵၼ်ၸဝ်ႈႁဝ်းၼႆႉ ပေႃႈလဵင်ႉဢတ်ႉတမႃႇၼ ဢၼ်ၼႆႉသင်ႇႁဝ်းတိၵ်းတိၵ်းဢႃႈ ဢတ်ႉတမႃႇၼၼႆႉ။ မႄႈလဵင်ႉပႃႈလေႃးၽၵေႃႈ သင်ႇႁဝ်းတိၵ်းတိၵ်းဢႃႈ။ ဢၼ်ၼႆႉဝႃႈ ဢွၼ်ႁဝ်းၶိုၼ်ႈၶိုၼ်ႈလူင်းလူင်းၼႆႉ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈပွၵ်ႈၼႆႉ ၵမ်းဢွၼ်ႁွတ်ႈၵႂႃႇထိုင် ဢပႄႇသီႇၽုမ်ႇမိ ၵမ်းဢွၼ်ၵႂႃႇႁွတ်ႈထိုင်မိူင်းၽီမိူင်းသၢင်ပုၼ်ႉ။ ဢွၼ်ႁဝ်းၵႂႃႇၵႂႃႇမႃးမႃး ႁဝ်းၸွမ်းၸႂ်မၼ်းၼၼ်ႉၼႃႇ ၸွမ်းၸႂ်ဢတ်ႉတလေႃးၽမႃႇၼၼၼ်ႉၼႃႇ။ ၵွပ်ႈပိူဝ်ႈဢတ်ႉတလေႃးၽမႃႇၼၼႆႉ မၼ်းပဵၼ်ႁဵတ်ႇႁႂ်ႈဢၵျွင်းတုၵ်ႉၶၵမ်းလဵဝ်။ ပေႃးႁဝ်းဢဝ်ဢွၵ်ႇလႆႈ လေႃးၽၵႂၢမ်းယၢၵ်ႇၶႂ်ႈပဵၼ် ဢဝ်ဢွၵ်ႇလႆႈၼႆၵေႃႈ မၼ်းၵေႃႈတေၵတ်းယဵၼ်ၵႂႃႇ။ ပေႃးႁဝ်းဢွၵ်ႇလႆႈဢတ်ႉတမႃႇၼ ႁဝ်းဢမ်ႇမီးမႃႇၼ ႁဝ်းဢမ်ႇမီးဢတ်ႉတ ပိူင်လူင်မၼ်းၼၼ်ႉ တူဝ်သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ မၼ်းပဵၼ်ဢတ်ႉတလေႃးၽမႃႇၼ။ ပေႃးႁဝ်းၵွႆပႅတ်ႈ ပေႃႈလဵင်ႉမႄႈလဵင်ႉၼႆယဝ်ႉၵေႃႈ ႁဝ်းၵေႃႈဢမ်ႇပဵၼ်လုၵ်ႈၸၢင်ႈမၼ်းယဝ်ႉဢႃႈ။ ႁဝ်းၶႂ်ႈႁဵတ်းၸိူင်ႉၵႂႃႇၸိူင်ႉၵေႃႈ မၼ်းဢမ်ႇမီးပေႃႈလဵင်ႉ တႃႇတေမႃးၸီႉသင်ႇႁဝ်းယဝ်ႉဢႃႈ။ ဢၼ်ၼႆႉပွင်ႇဝႃႈ ႁဝ်းမႃးၶတ်းၸႂ် ႁဝ်းဢမ်ႇၸွမ်းၸႂ်ပေႃႈလဵင်ႉမႄႈလဵင်ႉ ႁဝ်းမႃးၶတ်းမၼ်း ႁဝ်းတေဢမ်ႇၶႂ်ႈလႆႈ ၶႂ်ႈမီးၶႂ်ႈပဵၼ် မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈဢိမ်ႇ မိူဝ်ႈတိူၵ်ႈၼၼ်ႉ လႄႈသင် ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇမီးမႃႇၼ ယွတ်ႈယွၼ်ႇမႃႇၼ ဢတ်ႉတဢၼ်မၼ်းယႂ်ႇမၼ်းၼႃဝႆႉၼၼ်ႉ ၼင်ႇႁိုဝ်မၼ်းပေႃးတေဝဝ်တေဝၢင်းၵႂႃႇ။ မၼ်းၼႃမွၵ်ႈၵႃႈႁိုဝ်ၼႆ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼ်ႉၼႃႇၼႆႉ ပဵၼ်ဢတ်ႉတႁူမ်ႇႁပ်ႉတပ်ႉဝႆႉသဵင်ႈသဵင်ႈ ၼႃပေႃးတၢၼ်ႇၼၼ်ႉ။ ၸင်ႇဝႃႈ တႃႇမၼ်းတေႁၼ်ဢၼတ်ႉတဢၼ်ဝႃႈၼၼ်ႉ တေလႆႈပဵၼ်ပုတ်ႉထသႃႇသၼႃႇ။ ပုတ်ႉထသႃႇသၼႃႇၼႆႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ ႁၼ်ၸႅင်ႈၸႅင်ႈလႅင်းလႅင်း ႁၼ်ဝႃႈမၼ်းပဵၼ်ဢၼတ်ႉတဝႃႈ။ ဢၼ်ၼႆႉပဵၼ်ႁွင်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ႁၼ်ၸဵပ်းၼႆႉပဵၼ်ဢၼတ်ႉတဝႃႈ။ ႁၼ်တုၵ်ႉၶၼႆႉပဵၼ်ဢၼတ်ႉတ ဢၼ်ၼႆႉပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးဝႃႈပဵၼ်ၵူၼ်းပုတ်ႉထသႃႇသၼႃႇၼႆႉ တိုၼ်းပဵၼ်ဝႃႈ ဢရိယႃႇဝႃႈၼၼ်ႉ ပဵၼ်ၼႆႉဢမ်ႇမီးဝႃႈ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ၵူဝ်ၸဵပ်း ၵူဝ်တုၵ်ႉၶၼႆႉ ဢမ်ႇၸႂ်ႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ဢၼ်ၼႆႉႁဝ်းပွင်ႇၸႅင်ႈလႅင်းၸႂ် ပုတ်ႉထသႃႇသၼႃႇၼႆႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ။ ႁၼ်ဢၼတ်ႉတ ၸႅင်ႈၸႅင်ႈလႅင်းလႅင်း။ ၸဵပ်းပေႃးတၢၼ်ႇၼႆႉၵေႃႈ ယင်းၵႂႃႇႁၼ်ဝႃႈမၼ်းပဵၼ်ဢၼတ်ႉတယူႇၼႆ။ တုၵ်ႉၶပေႃးတၢၼ်ႇၼႆႉၼႆၵေႃႈ ယင်းၵႂႃႇႁၼ်ဝႃႈမၼ်းပဵၼ်ဢၼတ်ႉတယူႇၼႆ။ ၸဵပ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈ မူၺ်မူၺ်ၵွၼ်းၵႅၼ်း ၸွမ်းတူဝ်ၸွမ်းၸႂ် ၸႂ်ပေႃးတေပုတ်းတေၶၢတ်ႇ ၼႂ်းလေႃးၵၼႆႉ ဢႃႈ မိူၼ်ၼင်ႇမီးၵဝ်ၵႆႉၸဵပ်းလိူဝ်ပိူၼ်ႈသဵင်ႈသဵင်ႈၼႆႉ မၼ်းယင်းၵႂႃႇႁၼ်ဝႃႈ မၼ်းပဵၼ်ဢၼတ်ႉတၼႆႉ ဢၼ်ၼႆႉဢႃႈ ပဵၼ်ၵူၼ်းပုတ်ႉထဝႃႈ။ ပေႃးႁဝ်းယုမ်ႇယမ်ၸိူင်ႉၼၼ်ၵေႃႈ ႁဝ်းၵေႃႈပဵၼ်ၵူၼ်းပုတ်ႉထ၊ သၢႆမၢႆႁဝ်းၵေႃႈ ပဵၼ်ၵူၼ်းပုတ်ႉထၵေႃႉၼိုင်ႈ။ ပေႃးႁဝ်းပဵၼ်ၵူၼ်းပုတ်ႉထၵေႃႉၼိုင်ႈၼႆၵေႃႈ ႁဝ်းတိုၼ်းတေလႆႈပဵၼ်ဢရိယႃႇမၢၼ်ႇမၢၼ်ႇ။ ပေႃးယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼႆႉ ၵူၼ်းႁဝ်းၼႆႉ ပေႃးမိူဝ်ႈမၼ်းတေတၢႆမႃးၼၼ်ႉ တုၵ်ႉၶဝေႇတၼႃႇ လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းၵႅၼ်ႇၼႆႉ မၼ်းမႃးယူႇသမ်ႉလၢႆသၢမ်သႅၼ်ပိူင်။ မိူၼ်ၼင်ႇဢဝ်ၶဵမ်မႃးတႅင်းဢဝ် ဢၢၼ်ႇႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉ၊ မိူၼ်ၼင်ႇဢဝ်ႁွၵ်ႇမႃးတႅင်းဢဝ် တႅင်းဢဝ်။ ဢၼ်သႅပ်ႇဢၼ်မႆႈၼၼ်ႉၵေႃႈ မိူၼ်ၼင်ႇ ပိူၼ်ႈလွၵ်ႈၼင်ႁဝ်းယဝ်ႉ ဢဝ်ၵိူဝ်ထုၵ်ႇဢဝ်လႄႈ ၵႂႃႇပိင်ႈၾႆးဢႃႈ တၢင်းသႅပ်ႇတၢင်းမႆႈမၼ်းၼၼ်ႉ။ ဢၼ်ၼၵ်းဢၼ်ဝႃႈၼႆႉ ပေႃးမိူၼ်ၼင်ႇၽႅၼ်ႇလိၼ်မိူဝ်ႈမႃးတဵင်ဝႆႉဢႃႈ မၢၵ်ႇႁိၼ်လူင်မႃးတဵင်ဝႆႉဢႃႈ ပေႃးဢမ်ႇၸၢင်ႈၼိုင်ဢႃႈ။ ပေႃးမၼ်းမႃးၼၼ်ႉ ငူးႁၢႆႉလူင်သီႇတူဝ်ၼႆႉ ပေႃးမၼ်းလႆႈမႃးၼႆႉ လီၵူဝ်ၼႃႇ။ ငူးႁၢႆႉလူင်သီႇတူဝ် ငူးႁဝ်ႇႁၢႆႉလူင်သီႇတူဝ်ၼၼ်ႉ ငူးၼမ်ႉ ငူးလိၼ် ငူးၾႆး ငူးလူမ်းၼၼ်ႉ လီၵူဝ်ၼႃႇ။ ပေႃးငူးလူမ်း ပေႃးမၼ်းမႃးသၵ်းပၼ်ႁဝ်းယဝ်ႉၼႆႉ ႁဵတ်းႁႂ်ႈဢဵၼ်ၶၢတ်ႇ ႁဵတ်းႁႂ်ႈသဵၼ်ႈလိူတ်ႈၶၢတ်ႇ ပိူၼ်ႈႁွင်ႉဝႃႈပဵၼ်တၢႆၽၢၵ်ႇႁႃႉ ပဵၼ်လဵၵ်ႉၽႅတ်ႉႁႃႉ သဵၼ်ႈဢယုင်ႇၸေႃးၶၢတ်ႇႁႃႉ ၸိူဝ်းၼႆႉ မၼ်းပၵတိယဝ်ႉၼႃႇ။ လႄႈသင် ပေႃးၺႃးငူးလိၼ်သၵ်းၼႆႉ ၶႅင်လၢင်ႈၵႂႃႇတင်းတူဝ်။ ပေႃးၺႃးငူးၾႆးသၵ်းၼႆႉ မႆႈၵႂႃႇတင်းတူဝ် ၵတ်းၵႂႃႇတင်းတူဝ် ဢမ်ႇႁူႉတူဝ် ပေႃးၵႂႃႇၵမ်တူၺ်းၵေႃႈ ၵတ်းငၢၼ်းငၢၼ်းၵႄႈ ၼၼ်ႉပိူၼ်ႈႁွင်ႉဝႃႈ တၢႆၽၢၵ်ႇ။ ပေႃးၺႃးငူးၼမ်ႉသၵ်းၼႆၸိုင် ပဵၼ်တုမ်ႇပိူဝ်ႉတုမ်ႇယဵၼ်း ပဵၼ်တုမ်ႇတၢင်းၼႂ်း ပဵၼ်ၼွင်တၢင်းၼႂ်း ပဵၼ်ၵႅၼ်ႇသိူဝ်ႇၸိူဝ်းၼႆႉ ၼၼ်ႉပဵၼ်ၺႃးငူးၼမ်ႉသၵ်းဢၼ်ၼၼ်ႉ။ မၼ်းတေသၵ်းႁဝ်းမိူဝ်ႈလႂ် မၼ်းဢမ်ႇႁူႉ။ ႁဝ်းသမ်ႉထၢင်ႇဝႃႈ မၼ်းပဵၼ်ၶွင်လီဢႃႈ။ မၼ်းမီးဝႆႉၸိူင်ႉႁိုဝ်ၼႆ ပိူင်ႁဝ်းယၢမ်ႈႁေႃးမႃးပွင်ႇ ၵူၼ်းႁဝ်းၼႆႉ မၼ်းမိူၼ်ၵိူတ်ႇမႃးၼႆႉ မၼ်းမိူၼ်မႃးတူၵ်း မၼ်းမီးတၢမ်ႇဝႃႈ။ ပေႃးႁဝ်းၵိူတ်ႇမႃး ႁဝ်းမီးတၢမ်ႇ ၶုၼ်မိူင်းသမ်ႉပၼ်တၢမ်ႇႁဝ်းဢႃႈ ႁဝ်းမႃးတူၵ်းယူႇၼႂ်းၶွၵ်ႈ။ ၵူၺ်းၵႃႈ ပေႃးမႂ်းၶႂ်ႈယူႇလီလီၼႆၸိုင် မႂ်းတေလႆႈလဵင်ႉငူးႁဝ်ႇသီႇတူဝ်ၼႆႉ မႂ်းတေလႆႈပၼ်မၼ်းၵိၼ်မၢၼ်ႇမၢၼ်ႇ တေလႆႈလုမ်းလႃးမၼ်းလီလီ။ ပေႃးမႂ်းလုမ်းလႃးမၼ်းလီလီၼႆ မႂ်းတေဢမ်ႇလႆႈႁဵတ်းၵၢၼ်ႁိုဝ် မႂ်းၸင်ႇတေပဵၼ်လႆႈ ပဵၼ်လႆႈဢေႃႈ။ ၸင်ႇတေဢဝ် လၵ်းမႃႉလူင်ႁႃႈၵေႃႉလႄႈ ၶိုဝ်းမၼ်းတူၺ်းထိုင် လၵ်းမႃႉလူင်ႁႃႈၵေႃႉၼၼ်ႉၵေႃႈ ယူႇပႂ်ႉတူၺ်းမၼ်းသေႇသေႇ မၼ်းတေလဵင်ႉႁႃႉ ဢမ်ႇလဵင်ႉႁႃႉၼႆၵေႃႈ မၼ်းၵေႃႈပႂ်ႉတူၺ်းပႂ်ႉထိင်းမၼ်းယူႇသေႇသေႇ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းလႄႈ လဵင်ႉငူးႁဝ်ႇသီႇတူဝ်ၼၼ်ႉၼႃႇ ငူးလိၼ်ၼမ်ႉလူမ်းၾႆးၼၼ်ႉ မၼ်းၵေႃႈလဵင်ႉပၼ်။ ၵမ်းၼႆႉ ၸင်ႇတေမီးပိၺ်ႇၺႃႇသီႇၵေႃႉၼိုင်ႈၼႆႉ မႃးလၢတ်ႈမၼ်းဝႃႈ ဢလူဝ်း ဢၢႆႈ ဢၼ်မႂ်းလဵင်ႉယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ငူးႁဝ်ႇၼၼ်ႉၼႆဝႃႈ။ ပေႃးဝႃႈမၼ်းသၵ်းပၼ်မႂ်းတႄႉ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ပေႃးၺႃးငူးလူမ်းသၵ်းၼႆႉ သဵၼ်ႈလိူတ်ႈသဵၼ်ႈဢဵၼ်ၼႆႉၶၢတ်ႇၼႆဝႃႈ မႂ်းတေတၢႆပႅတ်ႈဢေႃႈ။ ပေႃးၺႃးငူးလိၼ်သၵ်းၼႆႉ မၼ်းတေလၢင်ႈတေၶႅင်ၵႂႃႇတင်းတူဝ်ဝႃႈ။ ပေႃးၺႃးငူးၼမ်ႉသၵ်းၼႆႉ မၼ်းတေပဵၼ်တုမ်ႇပဵၼ်ယဵၼ်းၼႆ တေႃႇထိုင်ပေႃးတၢႆၼႆဝႃႈ။ ပေႃးၺႃးငူးၾႆးသၵ်းၼႆႉ မၼ်းတေမႆႈတေသႅပ်ႇ တေၵတ်းလၢင်ႈၵႂႃႇတင်းတူဝ်ၼႆဝႃႈ။ မႂ်းသမ်ႉၵုမ်ႇၵႃႈဢမ်ႇႁူႉ လႆႈလုမ်းလႃးမၼ်းယူႇၼႆႉ မၼ်းပဵၼ်မဵဝ်းငူးႁဝ်ႇဢၼ်ဝႃႈၼႆႉ မၼ်းတေသၵ်းမိူဝ်ႈလႂ် မၼ်းဢမ်ႇႁူႉၼႆဝႃႈ။ မႂ်းၼႅတ်ႈပၢႆႈလႄႈ ပေႃးမႂ်းၶႂ်ႈပူၼ်ႉၼႆႉ မႂ်းတေယူႇႁဵတ်းသင်ၼၼ်ႉ ပဵၼ်ငူးႁဝ်ႇလူင်ၼၼ်ႉ မၼ်းၵေႃႈၵူဝ်ၼႃႇ လႆႈပၢႆႈဝႃႈၼၼ်ႉၼႃႇ။ ပေႃးမၼ်းပၢႆႈၵႂႃႇယဝ်ႉၼႆၵေႃႈ ၸင်ႇတေမၢၵ်ႇလႃႉ လၵ်းမႃႉလူင်ႁႃႈၵေႃႉ ၸင်ႇတေႁူႉလႄႈ လႅၼ်ႈၸွမ်းၵူၼ်ႈမၼ်းဝႃႈ။ ၵေႃႈၼႆ မၼ်းၵေႃႈ မၼ်းၵူဝ် မၼ်းဢမ်ႇၶႂ်ႈပွၵ်ႈၶိုၼ်းၼႃႇ မၼ်းၵေႃႈၵႂႃႇယူႇႁိူၼ်းႁၢမ်းဝႃႈ။ မၼ်းၵႂႃႇယူႇႁိူၼ်းႁၢမ်း။ ၵေႃႈၼႂ်းႁိူၼ်းႁၢမ်းၼၼ်ႉၼႆႉ သမ်ႉမီးၸူၼ်ၶိုၼ်ႈဝႃႈ။ ၵေႃႈၼႆႉ သဵင်မၼ်းဢူၼ်မေႃးမႃးလူး။ ႁိူၼ်းလင်ၼႆႉၼႆႉ မီးၶူဝ်းမီးၶွင်ဢႃႈ မီးၶူဝ်းမီးၶွင်ဢႃႈ ပေႃးမီးဢၼ်လႂ် ၶဝ်ၵေႃႈဢဝ်ၵႂႃႇ။ ၵေႃႈၼႆႉ မၼ်းသမ်ႉၵႂႃႇယူႇႁိူၼ်းဝႆႉလင်ၼၼ်ႉ ဢလူဝ်း ပဵၼ်လႆႈၼႆႉ ပေႃးၵဝ်ဢမ်ႇမီးသင်ၼႆ ၶဝ်တေႁႅမ်ၵဝ်တၢႆ။ မၼ်းၵေႃႈသမ်ႉၼႅတ်ႈဢွၵ်ႇမႃးတီႈႁိူၼ်းႁၢမ်းၼၼ်ႉ။ ႁိူၼ်းႁၢမ်းၼၼ်ႉပဵၼ်ႁိုဝ်လႃႇ ပဵၼ်ႁူ ပဵၼ်တႃ ပဵၼ်ႁူးလင် ပဵၼ်သူပ်း ပဵၼ်တူဝ် ပဵၼ်ၸႂ်ဝႃႈ။ ဢၼ်ၼၼ်ႉပဵၼ်ႁိူၼ်းႁၢမ်းဝႃႈ။ ၸူၼ်ဢၼ်ဝႃႈၼၼ်ႉ မၼ်းၸူၼ်တၢင်းသဵင် ၸူၼ်တၢင်းႁၢင်ႈ ၸူၼ်တၢင်းဢၢႆ ၸူၼ်တၢင်းဢရသႃႇ ၸူၼ်တၢင်းတူဝ် ၸူၼ်တၢင်းၸႂ်ဝႃႈ။ မိူၼ်ၼင်ႇႁဝ်းၵႂႃႇထွမ်ႇသဵင် ဢလူဝ်း ၼႆႉသဵင်လီၼႃႇ ပေႃးႁဝ်းၵႂႃႇႁႃသိုဝ်ႉမႃးၼႆ သဵင်ငိုၼ်းၼၼ်ႉၼႃႇ ႁွင်ႉဝႃႈၸူၼ်ဝႃႈၼၼ်။ ပေႃးႁဝ်းတူၺ်းႁၢင်ႈလီၼႃႇ ပေႃးႁဝ်းၵႂႃႇသိုဝ်ႉမႃး ၸူၼ်တၢင်းတႃဝႃႈၼၼ်။ ပေႃးဢၼ်ၼႆႉမၼ်းႁွမ်ၼႃႇၼႆ ပေႃးႁဝ်းၵႂႃႇသိုဝ်ႉမႃး မႃးၸႂ်ႉၼႆ ၸူၼ်တၢင်းႁူးလင်ဝႃႈၼၼ်။ ဢၼ်ၼႆႉမၼ်းလီၵိၼ်ၼႃႇၼႆ ပေႃးႁဝ်းၵႂႃႇသိုဝ်ႉမႃး ၸူၼ်တၢင်းသူပ်းဝႃႈၼၼ်။ ဢလူဝ်း ဢၼ်ၼႆႉၼႆႉ ၶူဝ်းဢၼ်ၼႆႉလီၼုင်ႈၼႃႇ ၶႅမ်ႉၼႃႇ ႁၢင်ႈလီၼႃႇ ၼၼ်ႉၸူၼ်တၢင်းတူဝ်ဝႃႈၼၼ်။ ဢလူဝ်း ၵဝ်ၼႆႉၸိူၵ်ႈၼႃႇ မဵဝ်းၼႆႉၼႆႉ ဢၼ်ၼၼ်ႉၸူၼ်တၢင်းၸႂ်ဝႃႈ။ မၼ်းၵေႃႈၵူဝ်ၸူၼ်ၼႃႇလႄႈ ပၢႆႈဝႃႈ ၵမ်းၼႆႉ။ ပေႃးပၢႆႈၵေႃႈ ၵႂႃႇႁၼ်ထိုင်ၼမ်ႉပၢင်ႇလၢႆႇ မၼ်းၵေႃႈၶတ်းၸႂ် ဢမ်ႇပွၵ်ႈၶိုၼ်းတၢင်းလင်ဢႃႈ။ လၵ်ႉမႃႉလူင်ႁႃႈၵေႃႉၼၼ်ႉၵေႃႈ ၸွမ်းမႃးတၢင်းလင်ဢႃႈ။ ဢူၺ်းၵေႃႉထမ်ႇမမိတ်ႉသူၺ်ႇ ပီႈၼွင်ႉမၼ်း ဢူၺ်းၵေႃႉထမ်ႇမမိတ်ႉသူၺ်ႇတႄႉ ဢမ်ႇၸႂ်ႈ ၵေႃႉမၼ်း ဢူၺ်းမၼ်းၵေႃႈ မႃးၸွမ်းလင် ႁွင်ႉမၼ်းယူႇၼၼ်ႉၼႃႇ။ မၼ်းၵေႃႈၵူဝ် မၼ်းဢမ်ႇၶႂ်ႈမိူဝ်း မၼ်းၵေႃႈၶတ်းၸႂ်လႄႈ တေသိုပ်ႇၽၢႆးၵႂႃႇတၢင်းၼႃႈ မၼ်းၵေႃႈႁဵတ်းႁိူဝ်ႈႁဵတ်းသင်မၼ်းၼႆလႄႈ ၶတ်းၸႂ်ၽၢႆးၵႂႃႇ။ မီးမိုဝ်းၵေႃႈဢဝ်မိုဝ်းပၢၵ်ႈ မီးၶႃၵေႃႈဢဝ်ၶႃပၢၵ်ႈၵႂႃႇ။ ၵေႃႈၼႆ မၼ်းၵေႃႈၶတ်းၸႂ်ၽၢႆး ၽၢႆးၵႂႃႇ ၵႂႃႇႁွတ်ႈထိုင်ၵုၼ်ပုၼ်ႉဝႃႈ။ ဢလူဝ်း ၵဝ်ၼႆႉပူၼ်ႉယဝ်ႉဝႃႈ ၵဝ်ဢမ်ႇလႆႈပွၵ်ႈမိူဝ်းၶိုၼ်းယဝ်ႉဝႃႈ ၵဝ်ဢမ်ႇလႆႈမိူဝ်းလဵင်ႉငူးႁဝ်ႇ ပိူၼ်ႈတေဢမ်ႇႁႅမ်ၵဝ်တၢႆထႅင်ႈယဝ်ႉဝႃႈ ၼႆဝႃႈ မၼ်းမိူၼ်ၼင်ႇဝႃႈၼၼ်။ ငူးႁဝ်ႇလူင်ၼၼ်ႉၵေႃႈ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ႁဝ်းယႃႇပေၵႂႃႇႁၵ်ႉတူဝ်ၵူဝ်တၢႆ ယႃႇပေၵူဝ်မၼ်းၸဵပ်းမၼ်းသႅပ်ႇမၼ်းမႆႈ ႁဝ်းလူဝ်ႇၽိုၵ်းႁၼ်ၼမ်ၼမ်။ ယႃႇပေၸွမ်းဢူၵ်းၸွမ်းၸႂ် ယႃႇပေဢဝ်ၸႂ်မၼ်းဝႃႈၼၼ်ႉၼႃႇ။ လၵ်ႉမႃႉလူင်ႁႃႈၵေႃႉ ပဵၼ်ၶၼ်ႇထႃႇႁႃႈပိူင်ဝႃႈ။ ၸူၼ်ၼၼ်ႉၵေႃႈ ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်မၼ်းႁဵတ်းႁိူဝ်ႈႁဵတ်းၽၢႆးမၼ်းၵေႃႈ မၼ်းမိူၼ်ၼင်ႇ မၸ်ႉၸျိမပတိပတႃႇ ယၢင်ႈၸွမ်းပိင်ႇၺႃႇ သီႇလ သမႃႇထိၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁဝ်းၶတ်းၸႂ် တေႃႇႁိူဝ်းတေႃႇပေႇ တႃႇႁဝ်းတေၶၢမ်ႈၵႂႃႇတၢင်းၽင်ႇပုၼ်ႉ။ ပေႃးမၼ်းၶၢမ်ႈၵႂႃႇၽင်ႇပုၼ်ႉယဝ်ႉ မၼ်းၶၢမ်ႈပူၼ်ႉၵႂႃႇၵႃႇမေႃးၶယဝ်ႉၼႆ မၼ်းၵႂႃႇထိုင်ၵုၼ်ပုၼ်ႉယဝ်ႉၼႃႇ။ ပေႃးမၼ်းၵႂႃႇထိုင်ၵုၼ်ပုၼ်ႉၵေႃႈ မၼ်းၵူဝ်။ ပေႃးဝႃႈမၼ်းယူႇၵုၼ်ပုၼ်ႉၼႆ မၼ်းတုၵ်ႉၶၼႆ မၼ်းသမ်ႉတေၶိုၼ်းသိုပ်ႇၵႂႃႇတၢင်းၵုၼ်တၢင်းၼႃႈၵူၺ်းၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၼႆဝႃႈ။ ၵွပ်ႈပိူဝ်ႈ ပေႃးႁဝ်းတေဝႃႈ ၶႂၢမ်းလဢဵတ်ႇမၼ်းၼမ်ၼႆ မၼ်းတေယၢဝ်းၵႂႃႇတိၵ်းတိၵ်းလႄႈ ဢၼ်ၼႆႉႁဝ်းမႃးမွၵ်ႇ ၵွပ်ႈပိူဝ်ႈႁဝ်းၵေႃႈယၢမ်ႈႁေႃးမႃးလၢႆပွၵ်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းယႃႇပေႁၵ်ႉတူဝ်ၵူဝ်တၢႆပူၼ်ႉတီႈ ႁဝ်းတေလႆႈၽိုၵ်းဝႆႉၼမ်ၼမ်။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ၸင်ႇဝႃႈပဵၼ်ပုတ်ႉထသႃႇသၼႃႇ ႁၼ်ၸႅင်ႈလႅင်းတီႈၵတ်းယဵၼ် ႁၼ်ႁၼ်ၸႅင်ႈၸႅင်ႈလႅင်းလႅင်းဝႃႈ တုၵ်ႉၶပဵၼ်ဢၼတ်ႉတ ၸဵပ်းၼႆႉၵေႃႈပဵၼ်ဢၼတ်ႉတ ဢၼ်သႅပ်ႇဢၼ်မႆႈၼႆႉၵေႃႈပဵၼ်ဢၼတ်ႉတ။ ၵဝ်မၼ်းဢမ်ႇမီး ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ မၼ်းဢမ်ႇမီး မၼ်းပဵၼ်ဢၼတ်ႉတ။ ပွင်ႇဝႃႈ ႁဝ်းပၢႆႈငူးႁဝ်ႇဢႃႈၼၼ်ႉ ယဝ်ႉၵေႃႈ ႁဝ်းတိုၵ်ႉၽၢႆးႁိူဝ်းၶၢမ်ႈၵႂႃႇတၢင်းၽင်ႇပုၼ်ႉဝႃႈ။ ပေႃးမၼ်းႁွတ်ႈယဝ်ႉၼႆၵေႃႈ မၼ်းၵေႃႈသၢမ်းသႃႇ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ တိုၼ်းပဵၼ်ဢရိယႃႇလႆႈၼၼ်ႉၼႃႇ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ မၼ်းဢမ်ႇပဵၼ်ၶႃႈၽႂ်ဢႃႈ မၼ်းလူဝ်ႇသိုပ်ႇၵႂႃႇတိၵ်းတိၵ်းဢႃႈ လွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇၼူၵ်ႉ မီးပိၵ်ႇ ၼူၵ်ႉၶမိၼ်ႉတီႈမၼ်းမီးပိၵ်ႇၼၼ်ႉၼႆႉ မၼ်းဢမ်ႇတိတ်းတီႈယူႇတၼ်းသဝ်းမၼ်း မၼ်းဝိၼ်ၵႂႃႇတၢမ်းဢိတ်ႉသရႃႉ တၢမ်းလွတ်ႈလွတ်ႈလႅဝ်းလႅဝ်းၵွၼ်းၶေႃမၼ်း။ မၼ်းဢမ်ႇမီးတီႈၸႂ်တိတ်းၸႂ်ထူင်ႇၸႂ်ၸပ်းၸႂ်ပႅတ်ႈၼၼ်ႉလႆႈၼႆႉ မၼ်းသိုပ်ႇဝိၼ်ၵႂႃႇတိၵ်းတိၵ်း မၼ်းတေပဵၼ်ၸိူင်ႉၼၼ်ၼၼ်ႉၼႃႇ။ ၵၢၼ်ဢၼ်ႁဝ်းမႃးၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းႁတ်းၸုၼ်ႉတူဝ် မၼ်းမႃးတီႈတူဝ်ၵေႃႈ သေတီႈမၼ်းဢမ်ႇၸႂ်ႈတူဝ်ႁဝ်းႁဝ်းလူး။ မၼ်းမႃးတီႈၸႂ်ၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်၊ မၼ်းမႃးတီႈၸဵပ်းၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်း၊ ၵႂႃႇႁႃလၢင်ႈတၢင်းၽိတ်းပိူၼ်ႈၵေႃႈ မၼ်းဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတႃႇ။ ဝႆႉဝႃႈ ၵူၼ်းၼႂ်းလေႃးၵ တင်းမူတ်းတင်းသဵင်ႈၼႆႉ သင်ဝႃႈပဵၼ်ၵူၼ်းယိင်းၼႆၵေႃႈ ဝႆႉမိူၼ်မႄႈႁဝ်းၵေႃႉၼိုင်ႈ၊ သင်ဝႃႈပဵၼ်ၵူၼ်းၸၢႆးၼႆၵေႃႈ ဝႆႉမိူၼ်ပေႃႈႁဝ်းၵေႃႉၼိုင်ႈ။ သင်ပိူၼ်ႈဝႃႈ ပိူၼ်ႈလႃႇပိူၼ်ႈထၢင်ႇႁဝ်းၼႆၵေႃႈ ဝႆႉမိူၼ်ၶူးႁဝ်းၵေႃႉၼိုင်ႈ၊ သင်ပိူၼ်ႈယွင်ႈယေႃးႁဝ်းပူၼ်ႉတီႈ ၼၼ်ႉပဵၼ်ၺၢၼ်ႇသူႇ။ မိူၼ်ၼၼ်ၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်တႄႉ မၼ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းသင်ဢႃႈ။ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼႆၵေႃႈဝႃႈ ၶွင်ဝူၺ်ႇ ၶွင်ႁၢင်ႈ ၶွင်ၸႃႉ ထိမ်ႈလူင်း ထိမ်ႈလူင်းၵေႃႈ ၽႅၼ်ႇလိၼ်မိူင်းၼႆႉ ဢမ်ႇတွၼ်ႉၶၢင်း ဢမ်ႇတွၼ်ႉပွင်ႉသႂ်ႇၽႂ်။ ဢၼ်ဝူၺ်ႇ ဢၼ်ႁၢင်ႈ ၵူၺ်းၵူၺ်း ဢၼ်ပဵၼ်ဝိုတ်ႉပႅတ်ႈၼၼ်ႉ။ သင်ဝႃႈမၼ်းမီးတူဝ်မီးၸႂ်ၼႆ မၼ်းတေပွင်ႉၵႃႈႁိုဝ်ၵေႃႈ ဢမ်ႇႁူႉဢႃႈ။ သဵင်ပေႃးတေဢူၼ်မေႃးၵႂႃႇမူတ်းမူတ်းၼႆယဝ်ႉ။ မဵဝ်းၶွင်ဢၼ်လီၼႃႇ ပိူၼ်ႈဝိုတ်ႉပႅတ်ႈၼႆႉ။ ၶွင်လီပိူၼ်ႈဝိုတ်ႉပႅတ်ႈၼေႃႈ ပိူၼ်ႈၵဵပ်းဝႆႉၼႃႇ။ မၼ်းတေပွင်ႉၵႃႈႁိုဝ်ၵေႃႈ ဢမ်ႇႁူႉဢႃႈ၊ မၼ်းတေၶၢင်းၵႃႈႁိုဝ်ၵေႃႈ ဢမ်ႇႁူႉဢႃႈ။ ပေႃးမၼ်းၸၢင်ႈပဵၼ်တူဝ်ၵူၼ်းၼႃႇ မၼ်းတေမႃးၵဵပ်းၶွၼ်ႇၵၼ်ယဝ်ႉ၊ တေမႃးပဵၼ်ဝေႇတၼႃႇၵၼ်တႄႉတႄႉၼၢၼ်းၼၢၼ်းၼင်ႇၵဝ်ႇ။ ႁႂ်ႈႁဝ်းဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ၊ တွၼ်ႈၶၢင်းတွၼ်ႈပွင်ႉ ၶႂ်ႈၽဝ်ၵေႃႈယဝ်ႉ ၶႂ်ႈၶုတ်းၵေႃႈယဝ်ႉ ၶႂ်ႈၶီႈၶႂ်ႈယဵဝ်ႈသႂ်ႇၵေႃႈယဝ်ႉ ၶႂ်ႈဢဝ်ဢၼ်ဝူၺ်ႇဢၼ်ႁၢင်ႈထူမ်သႂ်ႇၵေႃႈယဝ်ႉ မၼ်းဢမ်ႇတွင်ႉၶၢင်းၼႄၽႂ်ဝႃႈ။ ႁူဝ်ၸႂ်ႁဝ်းၼၼ်ႉၵေႃႈ ဝႆႉမိူၼ်ၼၼ်ဝႃႈ မၼ်းၸင်ႇတေၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဢၼ်ဝူၼ်ႉ ဢၼ်ဝူၼ်ႉဢၼ်ႁၼ် ဢၼ်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။